မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ဝၼ်းထီႉ 15 11 လိူၼ် 2019 ၶႃႈ ပေႃႈမႄႈပီႈၼွင်ႉၶဝ်။ ဢၼ်ၼႆႉၵေႃႈ လၢႆးၵၢၼ်ၸိၼ်းသႄႇၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈၶႃႈၼေႃႈ။ ၶၢဝ်းယၢမ်း 8 မူင်းပၢႆပၢႆ ၵူႈၶမ်ႈၵူႈၶိုၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ လၢႆးၵၢၼ်ၸိၼ်းသႄႇ ဝၼ်းထီႉ 15 ၼႂ်း 11 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈတေထၢမ် မီးၼင်ႇပႃႈတႂ်ႈၼႆႉၶႃႈ။ ၶေႃႈထီႉၼိုင်ႈ ႁဝ်းၶႃႈတေထၢမ်ဝႃႈ မိူဝ်ႈၽုၵ်ႈပဵၼ်တူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇမႅၼ်ႈၵၼ် ဢမ်ႇထုၵ်ႇဢမ်ႇမႅၼ်ႈၵၼ်ၶႃႈ။ ၶေႃႈထီႉသွင် တေထၢမ်ဝႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ ၶေႃႈထီႉသၢမ် မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ လွင်ႈယူႇလီဢမ်ႇပေႃးၶႅမ်ႉ ပိူၼ်ႈႁွင်ႉဝႃႈ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉၶႃႈ။ ၶေႃႈထီႉသီႇ ထၢမ်ဝႃႈ မိူဝ်ႈၽုၵ်ႈ ပေႃးၶႂ်ႈပိူၼ်ႈႁၵ်ႉႁဝ်းၼႆ တေလႆႈသႂ်ႇသိူဝ်ႈသီသင်ၶႃႈ။ ၼႂ်းၶေႃႈထီႉႁႃႈ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ။ ၼႂ်းၶေႃႈထီႉႁူၵ်း ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈပိူၼ်ႈႁၵ်ႉႁဝ်း မီးမဵတ်ႉတႃႇတီႈႁဝ်း။ ၼႂ်းၶေႃႈထီႉၸဵတ်းၶႃႈ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၸိူဝ်းၼႆႉၶႃႈ။ ၼႂ်းၶေႃႈထီႉပႅတ်ႇ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီလႄႈ ပၼ်ၽွၼ်းလီပုၼ်ႈတႃႇတူဝ်ၶႃႈ။ ၼႂ်းၶေႃႈထီႉၵဝ်ႈ ထၢမ်ဝႃႈ ဢၼ်ဢမ်ႇထုၵ်ႇလီႁဵတ်း မီးဢီႈသင်လၢႆလၢႆၶႃႈ။ ၼႂ်းၶေႃႈထီႉ 10 ထၢမ်ပုၼ်ႈတႃႇၼၢင်းယိင်း ၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် မိူဝ်ႈၽုၵ်ႈၼႆႉ လူဝ်ႇလႆႈသတိဝီႇရိယ မီးဢီႈတီႈလႂ်လၢႆလၢႆၶႃႈ ၸိူဝ်းၼႆႉၶႃႈၼေႃႈ။ ၶွပ်ႈၶုၼ်းၶႃႈ ယိၼ်းၸူမ်းၶႃႈ။ ပေႃးယဝ်ႉ ၵႂၢမ်းထၢမ် 10 ၶေႃႈယဝ်ႉၼႆ ႁဝ်းၶႃႈတေသိုပ်ႇ ႁႂ်ႈၸိၼ်းသႄႇ ဢဝ်တၢင်းႁူႉတၢင်းႁၼ်။ မိူဝ်ႈၼႆႉတေပဵၼ်လွင်ႈ ႁူၵ်းလုၵ်ႈသိဝ်ႉၼႃႇၶႃႈၼေႃႈ။ ႁူၵ်းလုၵ်ႈသိဝ်ႉၼႆႉ ၵေႃႉၼိုင်ႈၸိုဝ်ႈႁူၵ်း ၵေႃႉၼိုင်ႈၸိုဝ်ႈလုၵ်ႉ ၵေႃႉၼိုင်ႈၸိုဝ်ႈသိဝ်ႉ ၵူၼ်းၸၢႆးသၢမ်ၵေႃႉၶႃႈ။ ၵူၼ်းၸၢႆးသၢမ်ၵေႃႉ မီးတၢင်းယိူင်းဢၢၼ်း ၼိုင်ႈၵေႃႉၼိုင်ႈမဵဝ်း ၵူၺ်းၵႃႈ ႁဵတ်းၵၢၼ် ထိုင်တီႈယွတ်ႈ ႁွတ်ႈတီႈပၢႆ လီလီငၢမ်းငၢမ်း လီဢၢမ်းတႄႉၶႃႈ ၼႂ်းသၢမ်ၵေႃႉၼႆႉ။ ၵမ်းၼိုင်ႈ ႁဝ်းၶႃႈတေယွၼ်းႁႂ်ႈၸိၼ်းသႄႇ လၢတ်ႈၼႄႁဝ်းၶႃႈ။ ႁဵတ်းသင်လႄႈ ႁဝ်းၶႃႈယွၼ်းၼႄၼႆႉ ၵႂၢမ်းၶေႃႈၼႆႉ ၶႃႈၵေႃႈၶႂ်ႈယွၼ်းမႃးႁိုင်ၼႃႇ လွင်ႈၼႆႉ ၶႃႈၶႂ်ႈယွၼ်းမႃးႁိုင်ၼႃႇ။ တူဝ်ၶႃႈတႄႉ ၶႃႈႁူႉ ၶႃႈလႆႈၵူဝ်းၵႂၢႆႇယဝ်ႉ။ ၵူၺ်းၵႃႈ ပေႃႈမႄႈပီႈၼွင်ႉၶႃႈ တႆးၵေႃႉၶႃႈ ၽူႈထွမ်ႇငိၼ်းၶႃႈတင်းလၢႆ ဢမ်ႇလႆႈႁူႉလွင်ႈလႄႈ ဢမ်ႇလႆႈၵူဝ်းၵႂၢႆႇမိူၼ်ၶႃႈၵေႃႈ တိုၵ်ႉမီးတင်းၼမ်ၶႃႈ။ ဢၼ်ႁူႉလိူဝ်ၵဝ်ၶႃႈ ဢၼ်လႆႈၵူဝ်းၵႂၢႆႇၼမ်လိူဝ်ၵဝ်ၶႃႈၵေႃႈ မီးတင်းၼမ်ၶႃႈၵေႃႈ ယုမ်ႇယမ်ၸိူင်ႉၼၼ်ယူႇမိူၼ်ၵဝ်ႇ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈမၼ်းလီလႄႈ ၶႃႈႁဝ်းၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉဝႆႉ ဢၼ်လႂ်လီၼႆၼႆႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉလွင်ႈမၼ်းႁေ သင်ဝႃႈ ၶႂ်ႈၵူဝ်းၵႂၢႆႇ ၶႂ်ႈဝႆႈသႃၶဝ် ပေႃးၼႆၼႃႇ ပႂ်ႉထွမ်ႇတူၺ်းပိုၼ်းၶဝ်ဢွၼ်တၢင်း ႁႂ်ႈႁူႉလွင်ႈမၼ်းႁေ တွင်ႈၵွႆႈၼပ်ႉယမ် တွင်ႈၵွႆႈၼပ်ႉယမ်ၼႃႇၶႃႈၼေႃႈ။ မၼ်းတေ ၼႅတ်ႈသၢၵ်ႈၸႂ်ၼႆႉၼႃႇ ၵႂၢမ်းတႆးႁဝ်းဝႃႈ ၼႅတ်ႈသၢၵ်ႈၸႂ်ၼႃႇ ၼၼ်ႉၼႃႇ။ ပေႃးဝႃႈ ၶဝ်ၸဝ်ႈၼႆႉ သၢမ်ၵေႃႉ ၵူၼ်းၸၢႆးသၢမ်ၵေႃႉၼႆႉ တၢင်းယိူင်းဢၢၼ်းၶဝ်ၸဝ်ႈ ၶႅမ်ႉ လၢႆးႁဵတ်းၶဝ်ၸဝ်ႈ ထုၵ်ႇမႅၼ်ႈ လႄႈၵေႃႈ ၽဝၸၢတ်ႈပၢၼ်ၶဝ်ၼႆႉၵေႃႈ ၶႅမ်ႉတင်းသၢမ်ၵေႃႉၶႃႈ။ ၶႅမ်ႉတင်းသၢမ်ၵေႃႉ မၼ်းလီဢဝ်ၵုင်ႇဢဝ်မုၼ်တႄႉတႄႉၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈပီႈၼွင်ႉၶႄႇ ဢမ်ႇဝႃႈၶႄႇၼႂ်းမိူင်းၶႄႇ ဢမ်ႇဝႃႈၶႄႇပူၼ်ႉပၢင်ႇလၢႆႇၼႃႇ ၶဝ်တိုၼ်းၼပ်ႉထိုဝ် သၢမ်ပီႈၼွင်ႉၼႆႉ ၼမ်တႄႉတႄႉၶႃႈ။ ပေႃးဝႃႈတႆးပူၼ်ႉပၢင်ႇလၢႆႇၼႆႉၵေႃႈ မိူၼ်ၸိူင်ႉဝႃႈ တႆးဢၼ်ၶၢမ်ႈဝၢၼ်ႈၶၢမ်ႈမိူင်းၼႆႉ ပိူၼ်ႈႁွင်ႉတႆးပူၼ်ႉပၢင်ႇလၢႆႇ။ ပေႃးဝႃႈတႆးၼႂ်းမိူင်းႁဝ်းၼႆႉၵေႃႈ ပိူၼ်ႈဝႃႈတႆးၼႂ်းမိူင်းၼႃႇ။ ပေႃးပဵၼ်ၶႄႇၼႆႉၵေႃႈ ၶႄႇဢၼ်ယူႇၼႂ်းမိူင်း ပိူၼ်ႈႁွင်ႉၶႄႇၼႂ်းမိူင်း။ ပေႃးဝႃႈၶႄႇဢၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈႁွင်ႉၶႄႇပူၼ်ႉပၢင်ႇလၢႆႇၼႃႇ။ ၵႂၢမ်းမၼ်းၶႃႈၵႃႈ။ ၵူၺ်းၵႃႈ ၶႄႇဢၼ်ဢွၵ်ႇၼွၵ်ႈမိူင်းၵေႃႈလီ ၶႄႇဢၼ်ယူႇၼႂ်းမိူင်းၵေႃႈလီ ပိူၼ်ႈႁဵတ်းလွင်ႈၼပ်ႉထိုဝ်ၶဝ်သၢမ်ၵေႃႉပီႈၼွင်ႉၼႆႉ ၼမ်တႄႉၼမ်ဝႃႈၶႃႈ။ ဢၼ်ၼႆႉၵေႃႈ ႁႂ်ႈလႆႈဢဝ်ပဵၼ်တၢင်းႁူႉ တွၼ်ႈပၼ်ၽူႈထွမ်ႇငိၼ်းႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၶႃႈ။ ပဵၼ်လွင်ႈလီၶႃႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉၶဝ် မိူဝ်ႈၵႆႈၵေႃႈ ၼိုင်ႈ တေထွမ်ႇလၢႆးၵၢၼ် 10 ၶေႃႈ ဢၼ်ႁဝ်းၶႃႈၸတ်းယူႇၵူႈဝၼ်းၵူႈဝၼ်း။ ၼႂ်းတွၼ်ႈထီႉသွင် ႁဝ်းၶႃႈတေထွမ်ႇလွင်ႈႁူၵ်းလုၵ်ႈသိဝ်ႉ ပီႈၼွင်ႉသၢမ်ၵေႃႉ ၵူၼ်းၸၢႆးသၢမ်ၵေႃႉ။ ၼႂ်းတွၼ်ႈထီႉသီႇ ႁဝ်းၶႃႈတေလၢတ်ႈၶၢဝ်ႇလီ ပီႈၼွင်ႉၸိူဝ်းယူႇသၢမ်လႅမ်ထွင်းၶမ်း ဢမ်ႇၼၼ်ၵေႃႈ ယူႇတႃႈၶီႈလဵၵ်း ယူႇၽင်ႇမိူင်းထႆး မႄႈသၢႆ ၵဵင်းႁၢႆး ပေႃးမိူင်းတႆးၵေႃႈ တႃႈၶီႈလဵၵ်း။ ပေႃးၸိူဝ်းၼၼ်ႉ မိူဝ်းထိုင်ၵဵင်းတုင် ၸိူဝ်းၼၼ်ႉၵေႃႈ ယင်းၸမ်မူတ်းၶႃႈ။ ၵဵင်းတုင် တႃႈၶီႈလဵၵ်း မႃးထိုင်မိူင်းၽူင်း မႃးထိုင်တႃႈၶီႈလဵၵ်း မႄႈသၢႆ မႃးထိုင်ၵဵင်းလၢႆး ၵဵင်းႁၢႆး။ ပေႃးဝၼ်းထီႉ 19 ၶႃႈ ၸိၼ်းသႄတေဢွၵ်ႇတၢင်း မိူဝ်းၵႂႃႇတၢင်းၵဵင်းႁၢႆးလႄႈ ၶၢမ်ႈမိူဝ်းထိုင်မႄႈသၢႆ မိူဝ်းထိုင်တႃႈၶီႈလဵၵ်း။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ယူႇသၢႆၵဵင်းတုင် တႃႈၶီႈလဵၵ်း ဢမ်ႇၼၼ်ၵေႃႈ မိူင်းမႄႈသၢႆ ၸိူဝ်းၼႆႉ ၵဵင်းႁၢႆး ၸိူဝ်းၼႆႉ မႃးႁူပ်ႉထူပ်းၸိၼ်းသႄလႆႈ ႁူပ်ႉထူပ်းလႆႈၶႃႈၼေႃႈ။ ပေႃးၵႂၢမ်းထႆးတေဝႃႈ တူဝ်ပဵၼ်ပဵၼ်ၼၼ်ႉၼႃႇၼေႃႈ၊ ႁူပ်ႉထူပ်းတူဝ်ပဵၼ်ပဵၼ်ၼႆၶႃႈၼေႃႈ။ ပေႃးၵႂၢမ်းတႆးႁဝ်းတေဝႃႈ လွင်ႈလႆႈထူပ်းၵၼ် လႆႈႁၼ်ၵၼ် လႆႈဢုပ်ႇၵၼ် လႆႈလၢတ်ႈတေႃႇၵၼ် တဵမ်တူဝ်ၼႆၶႃႈၼေႃႈ။ ၵႂၢမ်းတႆးႁဝ်းတႄႉ တိုၵ်ႉတဵမ် ၵႂၢမ်းတႆးႁဝ်းတေဝႃႈၶႃႈၼႆႉ ႁူပ်ႉထူပ်းတူဝ်ပဵၼ်ပဵၼ်ၼႆၶႃႈၼေႃႈ။ ပေႃးၵႂၢမ်းထႆးတေဝႃႈ ထူပ်းၵၼ်တူဝ်ပဵၼ်ပဵၼ်၊ ပေႃးၵႂၢမ်းတႆးႁဝ်းၵေႃႈဝႃႈ ႁဝ်းလႆႈႁူပ်ႉၵၼ် လႆႈႁူပ်ႉၵၼ် လႆႈလၢတ်ႈတေႃႇၵၼ် လႆႈၵပ်းသိုပ်ႇၵၼ် လႆႈဢုပ်ႇၵၼ် ၸိူဝ်းၼႆႉ ပိူၼ်ႈႁွင်ႉဝႃႈ ၵႂၢမ်းထႆးဝႃႈ တူဝ်ပဵၼ်ပဵၼ်ၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၸိူဝ်းယူႇၵဵင်းႁၢႆး မႄႈသၢႆ တႃႈၶီႈလဵၵ်း မိူဝ်းမိူင်းၽူင်း ဢမ်ႇၼၼ်ၵေႃႈ မိူဝ်းၵဵင်းတုင် ၸိူဝ်းၼႆႉၼႃႇ မႃးႁူပ်ႉထူပ်းၸိၼ်းသႄလႆႈၶႃႈ။ ပေႃးဝၼ်းထီႉ 19 ၼႃႇ ၸိၼ်းသႄတေမိူဝ်းၸတ်းႁူင်ၸုၺ်ႉ ပၼ်ပေႃႈမႄႈပီႈၼွင်ႉ မိူဝ်းၸတ်းလၢႆးၵၢၼ်ႁူင်ၸုၺ်ႉ ပၼ်ပေႃႈမႄႈပီႈၼွင်ႉၶဝ်တင်းၼၼ်ႉၶႃႈ။ ၼႆႉၵေႃႈပဵၼ်ၶၢဝ်ႇ ၵၼ်တေႃႇၶႃႈ။ ပဵၼ်ၶၢဝ်ႇလီၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၵၼ်တေႃႇၶႃႈ။ မိူဝ်ႈၼႆႉတႄႉ ၽႂ်လၢတ်ႈထိုင်ၸိုဝ်ႈႁမ်ႉ ၵမ်းၵမ်းဢၢႆ။ ပေႃးယဝ်ႉသေ လၢႆးၵၢၼ်ၸိၼ်းသႄယဝ်ႉၵေႃႈ ၼႂ်းတွၼ်ႈတၢင်းလင်ၼႃႇ ၶဝ် သြႃႇၶူးမိူင်းလီတႄႉ တေတူၺ်းပေႇတၢင်ႇပၼ် ပေႃႈမႄႈပီႈၼွင်ႉၶဝ် ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်။ မိူဝ်ႈၼႆႉတႄႉ ယႃႇပေထၢမ်ၼမ်ဢေႃႈၶႃႈ၊ ပေႃးထၢမ်ၼမ်ၼႆ ဢၼ်ၼႃႇ ၵူၼ်းဢၼ်ပႂ်ႉၶႃႈ။ ဝၼ်းၼၼ်ႉၼႆႉ ၵူၼ်းပႂ်ႉတိတ်းတိတ်း တုတ်းတုတ်းၼႆၼမ်ၼႃႇ၊ ၵေႃႉထၢမ်တိတ်းတိတ်း ဢၼ်ၼႃႇပိူၼ်ႈ ထၢမ်ႁႂ်ႈသွင်ၶေႃႈၵေႃႈပေႃးၶႃႈ။ ပီၼႆႉ တွင်ႈၸူဝ်ႈလီၼႄႇ ၼႃႇ၊ ၼႂ်းႁိူၼ်းတွင်ႈမီးဢၼ်ပိၵ်ႉလၢပ်ႈၼႄႇ ၵႃႈၼၼ်ႉၵေႃႈပေႃးၶႃႈ ၼႃႇ။ ၵူၺ်းၵႃႈ ၶႂ်ႈထၢမ်မၼ်းၶႃႈ ထၢမ်ဢႃႈ၊ ထၢမ်ႁႂ်ႈသွင်ၶေႃႈၵေႃႈပေႃး။ ယႃႇပေထၢမ်လွင်ႈၼႃႈႁိူၼ်းဝႃႈ လွင်ႈယူႇလီဝႃႈ လွင်ႈဢၼ်မဵဝ်းမဵဝ်းၼႆႉ ပေႃးႁဝ်းထၢမ်လၢႆလၢႆၶေႃႈၼႆ ႁဝ်းၵေႃႈဢၼ်ၼႃႇ ၵေႃႉပႂ်ႉတၢင်းလင်ၶႃႈ။ မီးၵူၼ်းထူဝ်းမႃးလၢတ်ႈၵၢင်ဝၼ်းၼႆႉ ၶႃႈၵေႃႈဝႃႈ လႆႈႁပ်ႉသၢႆၶဝ် ၶဝ်ၵေႃႈပွင်ႇဝႃႈ ပေႃးၸိၼ်းသႄတင်းသြႃႇမိူင်းလီ ၸတ်းလၢႆးၵၢၼ်ၼႆႉ ႁဝ်းထူဝ်းၶဝ်ၵႂႃႇ မၼ်းတၼ်းပိူၼ်ႈဢေႃႈၼႆ။ ႁဝ်းထူဝ်းႁႂ်ႈၵေႃႈ ဢမ်ႇတၼ်း ထူဝ်းတင်းၶိုၼ်းဢႃႈ ၼႆလၢတ်ႈတေႃႇႁႂ်ႈၵမ်း။ ပေႃးႁဝ်းထူဝ်း သမ်ႉႁပ်ႉၺႃးသၢႆပိူၼ်ႈ၊ ပေႃးႁဝ်းဝၢင်း ပေႃးၶိုၼ်းထူဝ်းၶိုၼ်း သမ်ႉပိူၼ်ႈႁပ်ႉၺႃးသၢႆၽႂ်ဢမ်ႇႁူႉ။ ႁဵတ်းၼႆ တင်းၶိုၼ်းပႂ်ႉပႂ်ႉ တမ်ႉလႆႈလၢတ်ႈတေႃႇႁႂ်ႈၵမ်းၶႃႈ ႁဝ်းၶႃႈထူဝ်းၵၢင်ဝၼ်းဢေႃႈၼႆ။ ပေႃးထူဝ်းၵၢင်ဝၼ်း သမ်ႉသဵင်ႈငိုၼ်းၶႃႈၼေႃႈ၊ လႆႈတၢင်ႇၵုင်ႇသႅင် 300 ၸင်ႇႁႂ်ႈတူၺ်းလႆႈ။ ပေႃးတီႈၶူးမိူင်းလီ ပေႃးတီႈသြႃႇၸိၼ်းသႄ သမ်ႉတူၺ်းၵၢင်ဝၼ်းၼၼ်ႉ တၢင်ႇ 1,500 ၸင်ႇႁႂ်ႈတူၺ်းလႆႈ။ ၼႆလႄႈ တၢင်ႇၵုင်ႇသႅင် ဢမ်ႇၵွႆႈတူၺ်းလႆႈ၊ ဢူၼ်းငိုၼ်းၶဝ်ႈၼႂ်းပၼ်းၶျီး ဢမ်ႇၵွႆႈတူၺ်းလႆႈ။ ပေႃးၵၢင်ၶိုၼ်း ပေႃးႁဝ်းၶႃႈမႃးၸတ်းလၢႆးၵၢၼ်ၼႆလႄႈ လူဝ်ႇႁၢင်ႈႁႅၼ်းဝႆႉၶႃႈ၊ ႁၢင်ႈႁႅၼ်းႁႂ်ႈတူဝ်တၼ်းဝႆႉၶႃႈၼေႃႈ။ လႄႈၶႃႈ မီးၼမ်ၼႃႇ ပေႃႈမႄႈပီႈၼွင်ႉ ၸိူဝ်းၸိၼ်းသႄမႃးဢုပ်ႇမႃးထူပ်း ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈဢၼ်တူၺ်းႁၼ်ငဝ်းတူင်ႉ မုင်ႈႁၼ်ငဝ်းတူင်ႉ လၢႆးၵၢၼ်သိၼ်ႇသႄႇယူႇ ဢၼ်ထၢႆႇထွတ်ႈသူတ်း တေႃႈလဵဝ်ၼႆႉၶႃႈၼေႃႈ။ ဢဝ်လႃႈ သိၼ်ႇသႄႇတေ ယွၼ်းတူင်ႉတၵ်ႉ ပေႃႈမႄႈပီႈၼွင်ႉ ဢၼ်တီႈလႆႈၵူတ်း ၶွမ်းမႅၼ်ႉၶဝ်ႈမႃး ယဝ်ႉၵေႃႈ လႆႈမုင်ႈႁၼ်ၸိုဝ်ႈသဵင် ဢၼ်ၶဵၼ်ၶဝ်ႈမႃး ၵေႃႈတေယွၼ်းတူင်ႉတၵ်ႉ ဢၼ်ဢမ်ႇမီးၸိုဝ်ႈသဵင်ၶိုၼ်ႈမႃးၼႂ်းၼႆႉ လႄႈတူၺ်းယူႇ လႄႈသိၼ်ႇသႄႇ တူၺ်းဢမ်ႇႁၼ်ၼႆၵေႃႈ ဢမ်ႇႁၼ်လၢႆးၸိုဝ်ႈၼႆၵေႃႈ ယွၼ်းမႂ်ႇသုင်မိူၼ်ၵၼ်ၶႃႈၼေႃႈ။ မီးၽႂ်ၽွင်ႈမီး ႁၵ်ႉသူဢမ်ႇမီးဝၼ်းလိုမ်း ႁၵ်ႉသူဢမ်ႇမီးဝၼ်းလိုမ်းၼႆ မႂ်ႇသုင်ၶႃႈၼေႃႈ။ ပီႈၸၢမ်ငိုၼ်း မႂ်ႇသုင်ၶႃႈ။ တၼ်းၸီႇၼႆႉ မႂ်ႇသုင်ၶႃႈၼေႃႈ။ ယၢင်ႇ ဢေႇၸီႇ ယၢင်ႇမျၢၼ်ႇမႃႇ မႂ်ႇသုင်ၼေႃႈ။ ယဝ်ႉၵေႃႈ ၶူၼ်းၼႃးသူမ်ႈၶွၼ် ပုၼ်သုၵ်း မႂ်ႇသုင်ၶႃႈ။ ၵႃသူပ်းၵႃသၢပ်ႇၼႆႉ မႂ်ႇသုင်ၶႃႈ။ ဢမ်ႇပွင်ႇၵေႃႈ ၵႃသူပ်းတႄႉ ၵႃသၢပ်ႇတႄႉၵေႃႈ ဢမ်ႇပႆႇပွင်ႇလႄႈ ၵူၼ်းၵေႃႉၼႆႉၼႃႇ ယွၼ်းမႂ်ႇသုင်ၶႃႈ။ ดวงดาว ทองคำขาว မႂ်ႇသုင်ၶႃႈ။ กาลเวลาของเรา မႂ်ႇသုင်ၶႃႈ။ ၶႅၵ်ႇၼႃးလဵၵ်း မႂ်ႇသုင်ၶႃႈ။ တဢၢင်းတေႇၼႆႉ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ၼၢင်းမူဝ်သႅင် မႂ်ႇသုင်ၶႃႈ။ รักแท้ไม่เปลี่ยนแปลง မႂ်ႇသုင်ၶႃႈ။ ၶိူဝ်းလႅင်းသႂ် မိူင်းတႆးၼႆႉၼေႃႈ မႂ်ႇသုင်ၶႃႈ။ ၼၢင်းပေႃးလဵၵ်ႉ မႂ်ႇသုင်ၶႃႈၼေႃႈ။ မွၵ်ႇၵွၼ် မႂ်ႇသုင်ၶႃႈ။ รักแท้ไม่เปลี่ยนแปลง မႂ်ႇသုင်ၶႃႈ ၼႃႇႁႃႉ။ ถ้ารักดีจะมีรักเดียว ၼႆႉၼေႃႈ မႂ်ႇသုင်ၶႃႈ။ ၼမ်ႉဝၢၼ် မႂ်ႇသုင်ၶႃႈ ၼႃႇ ပႃႈႁွမ် မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ယူႇလီ ယူႇလီ ၸႂ်ၶမ်း မႂ်ႇသုင်ၶႃႈ။ ထူပ်းတူဝ်တႄႉ ၼႆၶႃႈဝႃႈ ဢေႃႈၶႃႈ ၼႃႇႁႃႉ။ တႆးတႆး မႂ်ႇသုင်ၶႃႈ။ มนุษย์ไร้ถิ่น မႂ်ႇသုင်ၶႃႈ။ တေႃးၼႃႉ ဝုၼ်းထွင်း မႂ်ႇသုင်ၶႃႈၼေႃႈ။ ၼၢင်းၶမ်းယိင်း မႂ်ႇသုင်ၶႃႈ။ ၵုတ်ႉယီႇ မႂ်ႇသုင်ၶႃႈၼေႃႈ။ ပေႃးႁၵ်ႉယႃႇၸႂ်ၼမ် ပေႃးၶမ်ၸႂ်ယႃႇႁၵ်ႉ မႂ်ႇသုင်ၶႃႈ။ ၶိူဝ်းတႆး မႂ်ႇသုင်ၶႃႈ။ မူဝ်ႁွမ် မႂ်ႇသုင်ၶႃႈ။ วันรักหมดใจ မႂ်ႇသုင်ၶႃႈ။ เธอจะไม่เสียใจอีกแล้ว မႂ်ႇသုင်ၶႃႈ။ ၸမ်ႇယုၼ်ႉ ၼၼ်ႇတႃႉ ၼႆၶႃႈၼေႃႈ မႂ်ႇသုင်ၶႃႈ။ ပႃႇထူႇ လုင်းဢူႉ ၼႆၼေႃႈ မႂ်ႇသုင်ၶႃႈ။ รักที่สุดอยู่ที่เธอ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ယွၼ်းမႂ်ႇသုင်ၵူႈၵေႃႉၵေႃႉ ဢၼ်ဢမ်ႇလႆႈမီးလၢႆးၸိုဝ်ႈၶိုၼ်ႈမႃးၼႂ်းမၢႆၽူင်းၼႆႉလႄႈ ဢမ်ႇႁၼ်ပႃးၼႆၵေႃႈ ယွၼ်းမႂ်ႇသုင်ၵူႈၵေႃႉၶႃႈၼေႃႈ။ ဢဝ်ၶႃႈ ၶူးမိူင်းလီ သိုပ်ႇၶေႃႈထၢမ်လႄႈၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်သိၼ်ႇသႄႇ မိူဝ်ႈၼႆႉ ဝၼ်းထီႉ 15 11 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႃႇၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈႁၢင်ႈႁႅၼ်းတႃႇထၢမ်ဝၼ်းမိူဝ်ႈၼႆႉ မီးၼင်ႇပႃႈတႂ်ႈၼႆႉၶႃႈ။ ၶေႃႈထီႉၼိုင်ႈ ႁဝ်းၶႃႈထၢမ်ဝႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ တၢင်းၶႄႇႁဝ်း ပိူၼ်ႈႁွင်ႉပဵၼ်ဝၼ်းတူဝ်သတ်းငူး။ ငူးၼႆႉသမ်ႉပဵၼ်ထၢတ်ႈၾႆး ဢမ်ႇမႅၼ်ႈၵၼ်တင်းမူ မူသမ်ႉပဵၼ်ထၢတ်ႈၼမ်ႉၼႃႇ။ ၽႂ်ယၢမ်ႈတူၺ်း ပေႇတၢင်ႇတီႈသိၼ်ႇသႄႇ ပေႇတၢင်ႇႁႃထၢတ်ႈ ပေႃးဝႃႈၼႂ်းပီ လိူၼ် ဝၼ်း ယၢမ်း မီးတူဝ်သတ်းဢၼ်ပဵၼ်မူႁိုဝ်ငူး လူဝ်ႇလႆႈမီးသတိ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈၼေႃႈ။ မီးၸိူင်ႉၼင်ႇၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသွင်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းထၢတ်ႈၾႆးလဵၵ်ႉ တၢင်းၼိူဝ်သမ်ႉပဵၼ်ၾႆး တၢင်းတႂ်ႈသမ်ႉပဵၼ်ငူး။ မိူဝ်ႈၽုၵ်ႈပဵၼ်ဝၼ်းငူးၾႆးၶႃႈ ၼႃႇႁႃႉ။ မိူဝ်ႈၽုၵ်ႈၶႃႈ ပေႃးၽႂ်ၶႂ်ႈတိူဝ်ႉထီႇတိူဝ်ႉႁူၺ် ၵွပ်ႈပိူဝ်ႈပဵၼ်ဝၼ်းငူးၾႆး လုၵ်ႈၸဝ်ႈမႃး ၼႃႈၶဵင်ႇၽြႃးသူၸဝ်ႈၼၼ်ႉ တႆႈတဵၼ်းၼႆလႄႈ တႆႈတဵၼ်းၼႆ သူးတွင်း။ ဢမ်ႇၼၼ်ၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉ တႃးမုၼ်ႈတႃးပႅင်ႈတီႈၼႃႈ ႁႂ်ႈမၼ်း သီၶျူမ်းၽူးၼႃႇ သီၶွင်ႇ ႁႂ်ႈဢိတ်းၼႃႇ။ ပေႃးၼၢင်းယိင်းၵေႃႈ သင်ပဵၼ်ၵူၼ်းၸၢႆးၵေႃႈ ၵိၼ်ပၼ်မၢၵ်ႇၽိၵ်ႉၽဵတ်းၽဵတ်း ဢိတ်းၼႃႇ ၽိၵ်ႉသီလႅင်ၼၼ်ႉ။ ဢမ်ႇၼၼ် ၵူၼ်းၸၢႆးၵေႃႈယဝ်ႉ ၵူၼ်းယိင်းၵေႃႈယဝ်ႉ လုၵ်ႉၸဝ်ႉမႃး ဢၢပ်ႇၼမ်ႉသႂ်ႇသိူဝ်ႈၶူဝ်းလဵင်း ဢၼ်မၼ်းႁိူဝ်ႈႁိူဝ်ႈ ဢၼ်မႂ်ႇမႂ်ႇဝႆႉဢိတ်းၼႃႇ။ ဢမ်ႇၼၼ် ဝၢႆးသေ သီၶဵဝ်ႈ လၢင်ႉၼႃႈလၢင်ႉတႃ ပိၼ်ႇသိူဝ်ႈၽႃႈၶူဝ်း ဢၢပ်ႇၼမ်ႉယၢင်ႇယဝ်ႉ တဵမ်ထူၼ်ႈယဝ်ႉၼႃႇ ယၵ်ႉၸမ်ႈႁေ ယုမ်ႉတူၺ်းမွၼ်းတႃၸဝ်ႈၵဝ်ႇႁေ ၵမ်းၼိုင်ႈၼႃႇ။ ပေႃးၼႆၼႆ မိူဝ်ႈၽုၵ်ႈ သူၸဝ်ႈတေၵၢမ်ႇလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၾႆးလဵၵ်းၶႃႈ။ ဢေႃႈၶႃႈ သႂ်ႇသီလႅင်တွင်းလႆႈၶႃႈ ၵူၼ်းၼၼ်ႉ ထၢတ်ႈၾႆး။ သိုပ်ႇၶေႃႈထၢမ်တေႃႇၵၼ်လႄႈၶႃႈ။ ၶႂ်ႈထၢမ်ပၼ် ပေႃႈမႄႈပီႈၼွင်ႉၶဝ်ဝႃႈ ၽႂ်တေၶႂ်ႈၵၢမ်ႇလီၵူႈၵေႃႉၶႃႈ။ ယဝ်ႉၶႃႈ သိုပ်ႇၶေႃႈထၢမ် ၶေႃႈထီႉသၢမ်ၶႃႈ။ ဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ဢမ်ႇပေႃးယူႇလီ ပိူၼ်ႈႁွင်ႉဝႃႈ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ် သီလႅင် သီၶွင်ႇ သီမူင်ႈ ဢၼ်ပိူၼ်ႈႁွင်ႉဝႃႈ သီၵမ်ႇမွၵ်ႇမၢၵ်ႇၶိူဝ်ၼၼ်ႉၶႃႈ ၼႂ်းဝၼ်းၽုၵ်ႈၼၼ်ႉ ၸိူင်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉသီႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈပိူၼ်ႈမီးမဵတ်ႉတႃႇႁၵ်ႉၼႂ်းႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းသီလိူင်ၼႃႇ ယဝ်ႉၵေႃႈ သီၵေႃႇၾီႇ သီသူမ်ႈမၢၵ်ႇၸွၵ်းၼႃႇ ယဝ်ႉၵေႃႈတင်း သီၶရိမ်း ဢၼ်ပိူၼ်ႈဝႃႈ သီၼိူဝ်ႉၼၼ်ႉၼႃႇႁႃႉ ဢဝ်ငၢႆႈငၢႆႈၵေႃႈ သီလိူင်ၼၼ်ႉ တွင်းငၢႆႈၼႃႇႁႃႉ ၸိူင်ႉၼႆၶႃႈ။ ဢေႃႈၶႃႈ ၵေႃႈသိုပ်ႇၶေႃႈထၢမ် ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း သီလမ်ၶႃႈ သီသွမ်ႇၶႃႈ ယဝ်ႉၵေႃႈ သီၾႃႉၶႃႈ။ ပေႃးသူၸဝ်ႈသႂ်ႇသီၼႂ်းသၢမ်သီၼႆႉ သီလႂ်သီၼိုင်ႈ ႁူႉဝႃႈ ၵူၼ်းၵၢမ်ႇလီၼၼ်ႉ တေပဵၼ်ၵေႃႉဢၼ်သႂ်ႇသိူဝ်ႈၶူဝ်းသၢမ်သီၼႆႉယဝ်ႉၶႃႈ။ ၼႂ်းဝၼ်းၽုၵ်ႈၼၼ်ႉ မီးၸိူင်ႉၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၽၢႆႇတၢင်းလႂ်ၶႃႈ ပေႃးၶႂ်ႈပိူၼ်ႈႁၵ်ႉႁဝ်း ပိူၼ်ႈမီးမဵတ်ႉတႃႇတီႈႁဝ်းၼႆၶႃႈ။ မိူဝ်ႈၽုၵ်ႈၶႃႈ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၶႃႈလႄႈ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈ ယဝ်ႉသူၸဝ်ႈတေလႆႈႁၼ် လႆႈႁပ်ႉ ၼမ်ႉတွၼ်းၽွၼ်းလီမၼ်း မိူၼ်ၼင်ႇ ႁူဝ်ၶေႃႈထၢမ် ဢၼ်ထၢမ်ၶဝ်ႈမႃးၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇၼႆႉ တေထၢမ်ၶေႃႈထၢမ် ၶေႃႈထီႉၸဵတ်းၶႃႈ။ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၵႃႉၶၢႆမီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ၵႂႃႇတၢင်းတူၵ်းသိုဝ်ႈသိုဝ်ႈၶႃႈလႄႈ ဝၼ်းၽုၵ်ႈ။ မိူဝ်ႈၽုၵ်ႈ ပေႃးထူဝ်းထီႇ ၵႂႃႇတၢင်းတူၵ်းသိုဝ်ႈသိုဝ်ႈ ထူဝ်းထီႇ တိုၼ်းဝႃႈ မီးဢၼ်တွၼ်ႈတႃႇတေသိုဝ်ႉတိူဝ်ႉ လႄႈ လႆႈၼမ်ႉယွၼ်ႉဢွင်ႇမၢၼ်ၼၼ်ႉၼႆၵေႃႈ တိုၼ်းတေဝႃႈ ဢမ်ႇလႆႈၼမ်လႆႈၵႄႇၼႆ ႁူႉဝႃႈ တိုၼ်းလႆႈယူႇ ဢမၢၼ်ႇယဝ်ႉ ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉပႅတ်ႇၶႃႈ။ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီလႄႈ ႁႂ်ႈပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈၶႃႈ တင်းပေႇတၢင်ႇသိၼ်ႇသေႁဝ်း ပိူၼ်ႈႁွင်ႉဝႃႈ ပဵၼ်ဝၼ်းၽူႉ ၽူႉ ၼႆႉ တီႈပွင်ႇၵေႃႈ ၸိုဝ်ႈၵေႃႈ ၽူႉ ၽူႉ မိူၼ်ႁူၺ်ႇမူၼ်းမူၼ်း ၽူႉ မိူၼ်ၸွၵ်ႇၵႅဝ်ႈ ယူႇလီလီၵေႃႈ တႅၵ်ႇၽူႉ မဵဝ်းသင်ၵေႃႈယဝ်ႉ ၽူႉ ဢၼ်ဝႃႈ တီႈပွင်ႇၼႆႉ မၼ်းပွင်ႇဝႃႈ မၼ်းႁၢဝ်ၼႃႇ မၼ်းမိူၼ်မႆႉၵေႃႈ မၼ်းၶႅင်ၼႃႇ လူဝ်ႇႁၵ်းၵေႃႈ မၼ်းဢူၼ်ႈဢမ်ႇလႆႈ။ မိူၼ်ၸွၵ်ႇၵႅဝ်ႈၵေႃႈ မၼ်းပဵၼ်ၵွၵ်း မၼ်းပဵၼ်ၵႅဝ်ႈ မၼ်းဢမ်ႇဢူၼ်ႈလႆႈဢႃႈ မၼ်းလူဝ်ႇ ပေႃးယႃႉ မၼ်းၵေႃႈလူဝ်ႇတႅၵ်ႇဢႃႈ။ ၽူႉဢၼ်ၼၼ်ႉ တီႈပွင်ႇဝႃႈတႅၵ်ႇ ယင်းတႅၵ်ႇ ၵွပ်ႈပိူဝ်ႈဝႃႈ မၼ်းပဵၼ်ဝၼ်းဢၼ်ၵႅၼ်ႇၶႅင်ဝၼ်းၼိုင်ႈ ပဵၼ်ဝၼ်းဢၼ်တီႈ ၵွပ်ႈပိူဝ်ႈပဵၼ်ဝၼ်းၵႅၼ်ႇၶႅင်လႄႈ ၽုၵ်ႈယင်းပဵၼ်ဝၼ်းဢၼ်တီႈလူႉၵွႆတႅၵ်ႇလႅဝ် လူႉပင်းလႆႈငၢႆႈ။ မဵဝ်းသင်ၵေႃႈယဝ်ႉ ၶူဝ်းၼႂ်းႁေႃၼႂ်းႁိူၼ်းႁဝ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၸၢင်ႈတူၵ်းတႅၵ်ႇ ၸၢင်ႈယူႇလၢႆလၢႆၵေႃႈ ႁၼ်ဢၼ်ၸတ်းဢၼ်တႅၵ်ႇ ၵွႆငၢႆႈလႅဝ်ငၢႆႈၼႆၵေႃႈ ႁဝ်းဝႃႈၼေႃႈ။ ၶူဝ်းၶွင်ၼႂ်းႁေႃၼႂ်းႁိူၼ်း ၶူဝ်းၶွင်ၸႂ်ႉၶူဝ်းသွႆႁဝ်းတင်းသဵင်ႈ ၵူႈမဵဝ်းၶႃႈ ႁဝ်းဝႃႈ။ ၼၼ်ႉႁႅမ်ၵႃႈ သမ်ႉၼႂ်းဝၼ်းၽုၵ်ႈၼၼ်ႉ ပဵၼ်ဝၼ်းဢၼ်တီႈ ႁဵတ်းၵၢၼ်ၵူႈမဵဝ်းၼႆႉ ဢၼ်ဝႃႈပဵၼ်မူင်းၶူၼ်း ဢၼ်ဝႃႈပဵၼ်မင်ႇၵလႃႇ ဢၼ်ဝႃႈၼႆႉ မီးဢၼ်ယူတ်းယႃယေႃးၵႃႇတၢင်းပဵၼ်ၵေႃႈယဝ်ႉ ဢၼ်ႁဝ်းႁၼ်ဝႃႈပဵၼ်မူင်းၶူၼ်း။ ယဝ်ႉၵေႃႈ ၵၢၼ်ၶဝ်ႈသွပ်ႇၶဝ်ႈႁဵၼ်း ၼႃႇ ပိူၼ်ႈႁွင်ႉဝႃႈ ၽေႇသမိင်းပွႆး ဢၼ်ဝႃႈၼၼ်ႉ ၼၼ်ႉၵႂၢမ်းမၢၼ်ႈ ၼႃႇ။ ယဝ်ႉၵေႃႈ ပဵၼ်ဝၼ်းဢၼ်တီႈ ထုၵ်ႇမၢၼ်ႇမႅၼ်ႈလိူဝ်ပိူၼ်ႈၼႆႉ ၼႃႇ ၸႃႉၵူၼ်းဢၼ်တီႈၸိူၵ်ႈပဵၼ်ဢသျေႇၼႆႉ ဢမ်ႇၼၼ်ၵေႃႈ ၵူၼ်းၵၢင်ဢၼ်ဝႃႈၼၼ်ႉ တႃႇတေၵႂႃႇဢုပ်ႇၽၢႆႇၼိုင်ႈလႄႈၽၢႆႇၼိုင်ႈ ႁႂ်ႈပေႃးၵပ်းၵၢႆႇၵၼ်လႆႈၼၼ်ႉ ပေႃးၵၢၼ်သိုၵ်းတႄႉ ပိူၼ်ႈႁွင်ႉဝႃႈ ထုတ်ႉ၊ ပေႃးဢမ်ႇၸႂ်ႈၵၢၼ်သိုၵ်းၵေႃႈ ပိူၼ်ႈႁွင်ႉဝႃႈ ၵူၼ်းထမ်ႇမတႃႇ ဢၼ်ၵပ်းသိုပ်ႇၽၢႆႇၼိုင်ႈလႄႈၽၢႆႇၼိုင်ႈ ႁႂ်ႈလီၵၼ်ၼႃႇ။ ၵေႃႉၵၢင်ၼၼ်ႉ လူဝ်ႇလႆႈဝႆႉသတိ၊ ပေႃးဝႃႈၺႃးဝၼ်းၽူႈယိၵ်ႈၼႆၼႆႉ တူပ်းႁူဝ်ၵေႃႈ ၸၼ်ၶူၼ်ႁူဝ်ထႅင်ႈ။ ဢၼ်ၼၼ်ႉ ပွင်ႇဝႃႈသင်ၶႃႈ၊ ၽူႈယိၵ်ႈၼႃႇ။ ပွင်ႇဝႃႈ မိူဝ်ႈၽုၵ်ႈၼႆႉ ပေႃးလၢတ်ႈၼမ်ၵႂႃႇၼႆ ၵႂၢမ်းမၼ်းတေမႃးပၼ်းတူဝ်ၶိုၼ်းၼႃႇ။ ၵႂၢမ်းလၢတ်ႈႁဝ်းၼၼ်ႉ တေမႃးပဵၼ်ၽွၼ်းႁၢႆႉ တႃႇတူဝ်ၸဝ်ႈၵဝ်ႇၶိုၼ်းၼႆ။ ၶေႃႈထၢမ်သမ်ႉဝႃႈ ထုၵ်ႇလီၵေႃႈၸႃႉ ပထမႁဵတ်းသင်ၼႆၼႆႉ ယူတ်းယႃယေႃးၵႃႇ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီၵႂႃႇႁႃသြႃႇတင်းသဵင်ႈ။ မိူဝ်ႈဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီ ပေႃႉပႅတ်ႈႁူဝ်ႁၢဝ် ၽႃသၢင်ႈ ၵမ်ႇပႅင်း ထုပ်ႉပႅတ်ႈ ဢၼ်တီႈႁဝ်းလူဝ်ႇၸုၼ်ႉပႅတ်ႈၼၼ်ႉ ထုပ်ႉပႅတ်ႈ ဢဝ်ပႅတ်ႈ၊ ထုပ်ႉႁိူၼ်းၵဝ်ႇပႅတ်ႈ၊ ထုပ်ႉဢၼ်ၵဝ်ႇပႅတ်ႈ၊ ဢၼ်ၵဝ်ႇၼႆႉ ဢီႈသင်ၵေႃႈယဝ်ႉ ထုပ်ႉပႅတ်ႈ။ ႁွင်ႈၼမ်ႉၵဝ်ႇၼႄႇ ႁိူၼ်းၵဝ်ႇၼႄႇ သႃလႃးၵဝ်ႇၼႄႇ မေးၵဝ်ႇတႄႉ ဢမ်ႇၸၢင်ႈထုပ်ႉၵဝ်ႇ ဢမ်ႇပၼ်ထုပ်ႉၵဝ်ႇၼၼ်ႉၼႃႇ။ မေးၽႂ်မေးမၼ်း ႁၵ်ႉသႃဝႆႉလီၼႃႇ။ ဢမ်ႇၸႂ်ႈဢၼ်ၵဝ်ႇထုပ်ႉပႅတ်ႈ ၸိုင် မေးၵဝ်ႇထုပ်ႉပႅတ်ႈ ဢဝ်မေးမႂ်ႇ ဢမ်ႇၸႂ်ႈဢႃႈ ၼႃႇ။ ယဝ်ႉၵေႃႈ ပဵၼ်ဝၼ်းလီၼႃႇ ၵၢၼ်တီႈတေႁဵတ်း တီႈၽဝ်ၵူၼ်းတၢႆ ႁဵတ်းမဵၼ်း ဢၼ်ပိူၼ်ႈဝႃႈၼၼ်ႉ သဵင်ႈၵႃႈပဵၼ်ဝၼ်းလီတီႈတေ ၽႃႇပႅတ်ႈၼိူဝ်ႉႁၢႆႉ တႅပ်းပႅတ်ႈဢၼ်လီ မီးၸိူင်ႉၼႆၶႃႈ ၵူၼ်းမိူင်းလီ ၼႂ်းဝၼ်းၽုၵ်ႈ ဢၼ်ထုၵ်ႇလီႁဵတ်းၼၼ်ႉၶႃႈ။ ဢေႃႈၶႃႈ သိုပ်ႇ ၸႂ်ၼႆႉ သိုပ်ႇထၢမ် ၶေႃႈထၢမ် ၶေႃႈထီႉ 9 ၶႃႈ။ ၶေႃႈထီႉ 9 ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်း မီးဢီႈသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉၼႃႇႁႃႉ ၽဝ်ၵူၼ်းတၢႆ ပႅတ်ႈၵူၼ်းတၢႆ ၼႆႉ ဢမ်ႇလီႁဵတ်းလႃးလႃး။ သဵင်ႈၵႃႈ ၵၢၼ်မင်ႇၵလႃႇ ၵူႈမဵဝ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ယင်ႉပႅတ်ႈႁႂ်ႈဝၼ်းၼႃႇ။ ဢၼ်ၼႆႉ ဢမ်ႇထုၵ်ႇလီႁဵတ်းၶႃႈ။ မီးသွင်လွင်ႈၼႆႉၶႃႈ။ ၽဝ်ၵူၼ်းတၢႆ ပႅတ်ႈၵူၼ်းတၢႆ လႄႈ ၵၢၼ်မင်ႇၵလႃႇတင်းသဵင်ႈ ဢမ်ႇထုၵ်ႇလီႁဵတ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉ 10 ၶႃႈ။ ထၢမ်ပုၼ်ႈတႃႇၼၢင်းယိင်း ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယၼၼ်ႉ မီးတီႈလႂ်လၢႆလၢႆၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ မီးသွင်လွင်ႈၶႃႈ။ ၼိုင်ႈ ထၢင်ၶဝ်ႈ ထၢင်ၶဝ်ႈ ႁဵတ်းသင်လႄႈဝႃႈ ထၢင်ၶဝ်ႈၼႆ ထၢင်ၶဝ်ႈပိူၵ်ႇ ထၢင်ၶဝ်ႈသၢၼ် ယေးၶဝ်ႈသၢၼ် ဢၼ်တီႈသႂ်ႇၶဝ်ႈတင်းသဵင်ႈၼႆႉၶႃႈဝႃႈ ထူင်ၶဝ်ႈ မၢင်ႁိူၼ်းမီးထၢင် ၵွပ်ႈၼၼ်ၼႆႉ ၸၢၼ်ႈၵပ်းၵၢႆႇလူၺ်ႈ ဢၼ်သႂ်ႇၶဝ်ႈတင်းသဵင်ႈ ယႃႇပေၵႂႃႇယုၵ်ႉ ယႃႇပေၵႂႃႇငႅပ်ႈ ယႃႇပေၵႂႃႇၸမ် မႄးၵႃႈထိုင်မႃၶဝ်ႈၵေႃႈ ယႃႇပေမႃ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တႃႇမႄႈမၢၼ်း ၼႂ်းၶေႃႈထူၼ်ႈ 1။ ၶေႃႈထူၼ်ႈ 2 ယႃႇပေတမ်ၶူၵ်ႉတင်းသဵင်ႈ၊ ၶူၵ်ႉသင်ၵေႃႈယဝ်ႉ ယႃႇပေတမ်၊ ၶူၵ်ႉမႆႉ ၶူၵ်ႉႁိၼ် ၶူၵ်ႉလိၼ် ၶူၵ်ႉသၢႆးၵေႃႈ ယႃႇပေတမ်။ ပေႃးဝႄႈလႆႈသွင်လွင်ႈၼႆႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၵေႃႈ ပူၼ်ႉၽေးယဝ်ႉၶႃႈ တႃႇမႄႈမၢၼ်းၶဝ် ၸိူင်ႉၼႆၶႃႈ ၶုၼ်မၼ်းလီ။ ဢေႃႈၶႃႈ ဢၼ်ၼႆႉပဵၼ်လွင်ႈႁဝ်းၶႃႈ ဝႆႉၸေႇတၼႃႇ သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် ဢဝ်လွင်ႈလီလီ 10 ၶေႃႈ 10 မဵဝ်း ၵူႈဝၼ်းၵူႈဝၼ်း မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် ဢဝ်ယိုၼ်ႈၼႄပၼ် ၼႂ်းတၢင်းႁူႉ ၸိၼ်းသႄႇ ပႆႇတၢင်ႇႁႃႈထၢတ်ႈ ပႆႇတၢင်ႇၶႄႇ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ႁူင်ၸုၺ်ႉ ၼႆ လၢတ်ႈၼႄ ပေႃႈမႄႈပီႈၼွင်ႉၶဝ် လႆႈၸႂ်ႉတိုဝ်း သင်ဝႃႈ ၽူႈလႂ်ၽႂ်လႆႈထွမ်ႇလႆႈငိၼ်းၼႆၼႃႇ ပေႃးဝႃႈ ထုၵ်ႇၸႂ် မႅၼ်ႈၸႂ် မႅၼ်ႈတၢင်းလူဝ်ႇ မႅၼ်ႈဢၵျိူၵ်ႈ ဢမ်ႇၼၼ်ၵေႃႈ ထွမ်ႇယဝ်ႉဝႃႈ ဝူၼ်ႉဝႃႈ ၸႂ်ၸိုဝ်ႈ မီးၽွၼ်းလီ ပေႃးၼႆၵေႃႈ ယွၼ်းႁႂ်ႈၵူတ်းထုၵ်ႇၸႂ် ၵူတ်းသျႄးပၼ်တႄႉၵေႃႈ ၼမ်ၼမ်ၶႃႈ။ ႁဝ်းၶႃႈထွမ်ႇၵူႈဝၼ်းၵူႈဝၼ်း ဢၼ်ႁဝ်းၶႃႈလၢတ်ႈမိူဝ်ႈၼႆႉ ပဵၼ်ပုၼ်ႈတႃႇ ပေႃႈမႄႈပီႈၼွင်ႉၶဝ် လႆႈၸႂ်ႉတိုဝ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ႁဝ်းၶႃႈဢုပ်ႇၼႄမိူဝ်ႈၼႆႉ ပိူဝ်ႈတႃႇႁၢင်ႈႁႅၼ်းဝႆႉ တေၸႂ်ႉဝၼ်းမိူဝ်ႈၽုၵ်ႈၶႃႈ။ သင်ဝႃႈမိူဝ်ႈၽုၵ်ႈ လူဝ်ႇသႂ်ႇသိူဝ်ႈၶူဝ်းသီဢၼ်ၼႆႉၼႆၼေႃႈ မိူဝ်ႈၶမ်ႈၼႆႉ ႁဝ်းတေလႆႈလိတ်ႉသိူဝ်ႈဝႆႉ တူပ်းဝႆႉ ၶွပ်ႈဝႆႉလီလီ ႁၢင်ႈႁႅၼ်းဝႆႉ။ မိူဝ်ႈၽုၵ်ႈ ပေႃးႁဝ်းလုၵ်ႉမႃး လၢင်ႉၼႃႈလၢင်ႉတႃ သီၶဵဝ်ႈယဝ်ႉ ၵိၼ်ၶဝ်ႈၵိၼ်ၽၵ်းယဝ်ႉ ႁဝ်းတေပုတ်ႈၶူမ်းမႃးၵႂႃႇႁဵတ်းၵၢၼ် ႁႂ်ႈႁဝ်းလႆႈသႂ်ႇၸွမ်း မႅၼ်ႈၸွမ်းၼင်ႇၸိၼ်းသႄႇလၢတ်ႈ ၵူႈဝၼ်းၵူႈဝၼ်း။ ပေႃးႁဝ်းတေၵႂႃႇၵႃႉ ႁဝ်းတေၵႂႃႇတၢင်းလႂ်မီးလၢပ်ႈ၊ ပေႃးႁဝ်းတေၵႂႃႇႁဵတ်းၵၢၼ် ၵႂႃႇတၢင်းလႂ်မီးလၢပ်ႈ၊ ပေႃးႁဝ်းၵႂႃႇႁႃၶၢႆ ၵႂႃႇတၢင်းလႂ်ပိူၼ်ႈမဵတ်ႉတႃႇတီႈႁဝ်း ၵႂႃႇတၢင်းလႂ်ၵႃႉၶၢႆလီၼႆႉ မီးၵူႈဝၼ်းၶႃႈၼေႃႈ။ ႁဝ်းၶႃႈတူၺ်းပၼ်ၵူႈဝၼ်း။ ၼႆႉၵေႃႈပဵၼ်ၽွၼ်းလီ ပုၼ်ႈတႃႇပေႃႈမႄႈပီႈၼွင်ႉၶဝ် လႆႈဝႃႈၵၢမ်ႇလီ တီႈလႆႈမႃးထွမ်ႇလၢႆးၵၢၼ်ၸိၼ်းသႄႇၶႃႈၼေႃႈ။ ပေႃးၽႂ်လႆႈထွမ်ႇၵေႃႈ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းလၢပ်ႈလီၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထီႇမိူင်းထႆးဢွၵ်ႇၶႃႈ ဝၼ်းထီႉ 16 ၼႆႉၵေႃႈ ၸွမ်းၼင်ႇၸိၼ်းသႄႇလၢတ်ႈၼၼ်ႉ ၵေႃႈဝႃႈသင်ဝႃႈ ဢမ်ႇတၼ်းထွမ်ႇမိူဝ်ႈၵႆႈၼႆၵေႃႈ ၶိုၼ်းထွမ်ႇၶိုၼ်းတၢင်းလင် ၶိုၼ်းၵေႃႈထွမ်ႇတၢင်းလင် ၶိုၼ်းၶၢႆႉၵႂႃႇပိုတ်ႇထႅင်ႈၵမ်းၼိုင်ႈ ၵေႃႈထွမ်ႇတၢင်းလင် ထွမ်ႇတူၺ်းလၢႆလၢႆၵမ်း ထွမ်ႇလၢႆလၢႆပႅၼ်ႇၶႃႈၼေႃႈ ဝႃႈ မိူဝ်ႈၽုၵ်ႈႁဝ်းတေၵႂႃႇတၢင်းလႂ် ႁႂ်ႈမီးၵၢမ်ႇလီ၊ မိူဝ်ႈၽုၵ်ႈႁဝ်းတေသႂ်ႇသိူဝ်ႈသီဢၼ်လႂ် ၵႆႉၵႆႉၵၢမ်ႇလီ။ ပေႃးၶႂ်ႈပဵၼ်ၵူၼ်းၵၢမ်ႇလီ ၼႂ်းဝၼ်းထီႇဢွၵ်ႇ သႂ်ႇသိူဝ်ႈသီသင် ဢမ်ႇၼၼ်ၵေႃႈ ၵႂႃႇတၢင်းလႂ် ၵႂႃႇသိုဝ်ႉတၢင်းလႂ် ၵႂႃႇထူဝ်းတၢင်းလႂ် ၸိူဝ်းၼႆႉၵေႃႈ ပႃးၶႃႈ။ ႁႂ်ႈထွမ်ႇတူၺ်းၶိုၼ်းတၢင်းလင်ၶႃႈၼေႃႈ။ ဢၼ်လၢတ်ႈၵႂႃႇမိူဝ်ႈၵႆႈၼႆႉၵူၺ်း ၼႆႉၵေႃႈပဵၼ်လွင်ႈလီၶႃႈ ပေႃႈမႄႈပီႈၼွင်ႉၶဝ်။ သင်ဝႃႈၶႂ်ႈၸၢမ်းတူၺ်းၼႆ ၸၢမ်းတူၺ်း ၸၢမ်းၵၢမ်ႇတူၺ်း ႁႂ်ႈသူးတွင်း ႁႂ်ႈသူၸဝ်ႈ ပဵၼ်ၵူၼ်းၵၢမ်ႇလီ လၢပ်ႈလီၵၼ် ယႂ်ႇယႂ်ႇၼမ်ၼမ်ၶႃႈ။ သိုပ်ႇသေၼႆႉ ႁဝ်းၶႃႈတေယွၼ်းထၢမ်ၸိၼ်းသႄႇ လွင်ႈသၢမ်ပီႈၼွင်ႉၼႃႇ ၵူၼ်းၸၢႆးသၢမ်ပီႈၼွင်ႉ ၸိုဝ်ႈဝႃႈ ႁူၵ်ႉ လူၵ်ႉ သိဝ်ႉ ၼႃႇ။ ၵူၼ်းၸၢႆးၵေႃႉၸိုဝ်ႈဝႃႈ ႁူၵ်ႉ၊ ၵူၼ်းၸၢႆးၵေႃႉၼိုင်ႈၸိုဝ်ႈဝႃႈ လူၵ်ႉ၊ ၵူၼ်းၸၢႆးၵေႃႉၼိုင်ႈၸိုဝ်ႈဝႃႈ သိဝ်ႉ ၼႆၶႃႈ။ တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈယွၼ်းၸိၼ်းသႄႇ ႁဝ်းၶႃႈလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လွင်ႈႁူၵ်ႉ လူၵ်ႉ သိဝ်ႉ သေၵမ်းၶႃႈ။ ဢေႃႈၶႃႈ။ ဢွၼ်တၢင်းတီႈတေမႃး တဝ်ႉတႆႇၶႆႈၼႄ လွင်ႈၶွင်ၵူၼ်းသၢမ်ၵေႃႉ ဢွၼ်တၢင်းသုတ်းၼၼ်ႉ ၶဝ်သၢမ်ၵေႃႉၼၼ်ႉ ပဵၼ်ၵူၼ်းတီႈ ႁွင်ႉလႆႈဝႃႈ ဢွင်ႇမၢၼ် ၼႂ်းၸၢတ်ႈပၢၼ်ၶဝ်ၼၼ်ႉ ၵူႈပၢႆး ဢၼ်ၶဝ်ၵတ်ႉၶႅၼ်ႇၼၼ်ႉ မီးၸိူင်ႉၼင်ႇၼႆ။ ၼိုင်ႈ ၸိုဝ်ႈဝႃႈ ႁူၵ်ႉ။ ႁူၵ်ႉၼႆႉ တီႈပွင်ႇမၼ်း ပွင်ႇဝႃႈ မီးလႃႇၽ သၵၢၼ်ဢၼ်ယႂ်ႇ။ ၼၼ်ႉပွင်ႇဝႃႈသင်ၼႆ ႁူၵ်ႉၶေႃႈၼႆႉၼႆႉ ပွင်ႇဝႃႈ ပဵၼ်ၸူၵ်ႈ ပဵၼ်လၢပ်ႈ။ ၸူၵ်ႈလၢပ်ႈၼႆႉ တႆးႁဝ်းတေႁွင်ႉဝႃႈ ပဵၼ်လႃႇၽၼၼ်ႉၼႃႇ ပဵၼ်လၢပ်ႈၼၼ်ႉၼႃႇ။ လၢပ်ႈလီ လၢပ်ႈလီ။ ႁူၵ်ႉတူဝ်လဵဝ်ၼႆႉ ပွင်ႇဝႃႈ ၸူၵ်ႈလၢပ်ႈသေဢမ်ႇၵႃး ပွင်ႇဝႃႈ လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈပၢႆးမၢၵ်ႈမီး။ မၼ်းမႃးတီႈလႂ်ၼႆ မႃးတီႈပိုၼ်းၶွင်ၵူၼ်းၵေႃႉၼိုင်ႈ ၸိုဝ်ႈဝႃႈ ၸဵဝ်ႇသူင်း ၼေႃႈ ၸဵဝ်ႇသူင်း။ ၵူၼ်းၵေႃႉၼႆႉ ၸိုဝ်ႈဝႃႈႁိုဝ် ၸိုဝ်ႈဝႃႈ ၸဵဝ်ႇသူင်း။ ၸဵဝ်ႇသူင်းၼႆႉ ပဵၼ်ပေႃႈၵႃႉ သထေးလူင် ၼႂ်းၵၢပ်ႈပၢၼ်ၶွင်ရၢတ်ႉၶျဝူင်းထၢင် တီႈမၢၵ်ႈမီး ပၢႆးမၢၵ်ႈမီးၼႆႉ ၶိုၼ်ႈယႂ်ႇလိူဝ်ပိူၼ်ႈ ၼႂ်းၵၢၼ်ၵႃႉၶၢႆတီႈသိုဝ်ႈယူဝ်း ယဝ်ႉၵေႃႈ ပဵၼ်ၵူၼ်း ၼႂ်းၶႃႈၵုၼ်ၶဝ်ၼၼ်ႉ ၼႂ်းၶွပ်ႈၶူဝ်းၶဝ်ၼၼ်ႉ ဝႃႈလုၵ်ႈလၢၼ်ၼႃႇ တၵုၼ်ၶဝ်ၼၼ်ႉတင်းသဵင်ႈ ၶႃႈၵုၼ်ၶဝ်ၼၼ်ႉတင်းသဵင်ႈ ပဵၼ်ၵူၼ်းလီတင်းသဵင်ႈ ယဝ်ႉၵေႃႈ ဢမ်ႇႁဵတ်းတၢင်းလိူတ်ႇမႆႈပၼ်ၽႂ်။ ၸိူင်ႉၼၼ်ၼႆ ၶဝ်ၸင်ႇၵေႃႈၶိုၼ်း ဢဝ်လိၼ်ၼဵဝ်ၼႆႉ မႃးပၼ်ႈႁုပ်ႈ ပၼ်ႈၽုင်ႇၸၢမ်ႇ ၽုင်ႇႁၢင်ႈၶဝ်ၼၼ်ႉ ၶွင်ၸိုဝ်ႈဝႃႈ ၸဵဝ်ႇသူင်းၼၼ်ႉ ၵေႃႉဢၼ်ၸိုဝ်ႈႁူၵ်ႉၼၼ်ႉ ၶိုၼ်ႈမႃးပဵၼ်ပိူင် ပဵၼ်မႄႈတင်ႈ ပဵၼ်မႄႈပႅပ်ႇၶွင်ၼႂ်းၵၢၼ်ၸႂ်ႉၸၢတ်ႈပၢၼ် ၼႂ်းၵၢၼ်တီႈ ႁႂ်ႈၵူၼ်းၼႆႉ တူၺ်းႁၼ်ထိုင်လွင်ႈၶတ်းၸႂ် လွင်ႈတၢင်းၵႆႉ လွင်ႈၵႅၼ်ႇၶႅင် လွင်ႈၵတ်ႉၶႅၼ်ႇ လွင်ႈသိုဝ်ႈယူဝ်း ၼႂ်းၵၢၼ်တီႈတေၶိုင်သၢင်ႈပွင် ၼႂ်းၸၢတ်ႈပၢၼ်ၸဝ်ႈၵဝ်ႇၼၼ်ႉ မိူၼ်ၼင်ႇၵူၼ်းမီးၸႂ်တြႃး ဢၼ်ပိူၼ်ႈႁွင်ႉဝႃႈ မီးၶုၼ်ႇၼထမ်း ဢၼ်ၼႆႉ ၶဝ်ၸင်ႇၵေႃႈပၼ်ႈႁုၼ်ႇႁၢင်ႈၶိုၼ်ႈမႃး။ ဢၼ်ၼႆႉ ၵေႃႉၼိုင်ႈၵႂႃႇၵွၼ်ႇၼႃႇ ၵေႃႉၸိုဝ်ႈဝႃႈႁူၵ်း။ မႃးထႅင်ႈၵေႃႉ ၵေႃႉထူၼ်ႈသွင် ၵေႃႉၸိုဝ်ႈဝႃႈ လူၵ်ႉ။ လူၵ်ႉၼႆႉ တီႈပွင်ႇဝႃႈ ပဵၼ်ၵူၼ်းမီးပႃႇရမီႇ ၽုင်းတၶူဝ်းယႂ်ႇ ပဵၼ်ၵူၼ်းမီးဢမ်ႇၼၢတ်ႈယႂ်ႇ ပဵၼ်ၵူၼ်းတီႈ ပေႃးထႆးတႄႉ မၼ်းႁွင်ႉ ၵဵတ်ႇတိယုတ်ႉ ပေႃးတႆးၵေႃႈ တေႁွင်ႉဝႃႈ ၵဵတ်ႇတိယွတ်ႈၼႆႉ ႁွင်ႉဝႃႈႁိုဝ်၊ တႆးၵေႃႈ ၸၼ်ႉထၢၼ်ႈ ၸၼ်ႉထၢၼ်ႈၵေႃႈဝႃႈလႆႈၼႃႇ ၸၼ်ႉထၢၼ်ႈ ပိူၼ်ႈယုမ်ႇယမ်ၼပ်ႉထိုဝ်ၼၼ်ႉၶႃႈၼႃႇ ပဵၼ်တီႈယုမ်ႇယမ်ၼပ်ႉထိုဝ်။ ၵူၼ်းၵေႃႉၼႆႉၼႆႉ ၸိုဝ်ႈဝႃႈ ၸိုဝ်ႈႁွင်ႉတဵမ်တဵမ်ၼႆႉ လိူဝ်သေၶႃႈဝႃႈ လူၵ်ႈၶေႃႈၼႆႉၼႆႉ ၸိုဝ်ႈႁွင်ႉတဵမ်တဵမ် ၸိုဝ်ႈဝႃႈႁိုဝ်ၼႆၼႆႉ ၵူၺ်းၸိုဝ်ႇငီႉ ၼႆၶႃႈၼေႃႈ။ တွင်းလီ ၵေႃႉထူၼ်ႈသွင်ၼႆႉ ၸိုဝ်ႈဝႃႈ ၵူၺ်းၸိုဝ်ႇငီႉ ၵူၺ်းၸိုဝ်ႇငီႉ ၵူၺ်းၸိုဝ်ႇငီႉၼႆႉ ပဵၼ်ဢၵ်ႉၶရသေၼႃႇပတီႇ တီႈမီးၸႂ်ႁၵ်ႉ ယဝ်ႉၵေႃႈ ယုမ်ႇယမ် သိုဝ်ႈယူဝ်း မၢၼ်ႇမႅၼ်ႈ ႁပ်ႉၸႂ်ႉ တႃႇၸိူဝ်ႉၸၢတ်ႈဝၢၼ်ႈမိူင်း မႃးၶဝ်ႈတၢင်းႁိုင် ႁိုင်ၵေႃႈႁိုဝ်ၼႆ သီႇၽႅၼ်ႇလိၼ်ၶႃႈၼေႃႈ။ ပဵၼ်ၸဝ်ႈၽႅၼ်ႇလိၼ်ၼႆႉ တႃႇသီႇၸဝ်ႈၼႃႇ မၼ်းယူႇၶၢဝ်းႁိုင်ထၢၼ်ႇၼၼ်ႉ။ ယဝ်ႉၵူၼ်းတၢင်းလင်ၼႆႉ ပိူၼ်ႈၸင်ႇႁၼ်ထိုင်ဝႃႈ ၵူၼ်းၵေႃႉၼႆႉ ပဵၼ်ပႅပ်ႇယၢင်ႇတီႈလီ ပဵၼ် တူဝ်ယၢင်ႇတီႈလီ ပဵၼ်တူဝ်ယၢင်ႇတီႈလီ။ ၸင်ႇၵေႃႈ ၶိုၼ်းဢဝ်လိၼ်ၼဵဝ်မႃးပၼ်ႈႁုၼ်ႇမၼ်းၸဝ်ႈၶိုၼ်ႈမႃး ပဵၼ်ႁႂ်ႈမိူၼ်ႁၢင်ႈမၼ်းၸဝ်ႈၼၼ်ႉႁေ ယဝ်ႉၵေႃႈ ႁႂ်ႈၵူၼ်းတၢင်းလင်ၼႆႉ တူၺ်းႁၼ်ဝႃႈ မၼ်းၸဝ်ႈၼႆႉ ပဵၼ်ၵူၼ်းတီႈမီးၸႂ် ဝူၼ်ႉသုၼ်ႇလႆႈသုၼ်ႇသေ တႃႇၵူၼ်းတင်းၼမ်ႁေၵႃႈ ႁဵတ်းလွင်ႈလီ ႁဵတ်းဢၼ်ပဵၼ်ၽွၼ်းလီ ပၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸိူဝ်ႉၶိူဝ်းႁိူဝ်ႇၶႆးၸဝ်ႈၵဝ်ႇ ဝၢၼ်ႈမိူင်းၸဝ်ႈၵဝ်ႇ ၸိူဝ်းၼၼ်ႉႁေၼႆ ႁႂ်ႈၵူၼ်းတၢင်းလင်ၼႆႉ လႆႈမုင်ႈႁၼ်တူၺ်းႁၼ် ပိုၼ်းၶွင်ၵူၼ်းၵေႃႉၼႆႉၼႆ ၸင်ႇႁဵတ်းဝႆႉႁၢင်ႈမၼ်း ၸိုဝ်ႈဝႃႈႁူၵ်း ဢၼ်ၶႄႇႁွင်ႉဝႃႈ ၵူၺ်းၸိုဝ်ႇငီႉ။ မႃးၵေႃႉထူၼ်ႈသၢမ် ၸိုဝ်ႈဝႃႈသိဝ်ႉ ႁူၵ်းလူၵ်းသိဝ်ႉ မႃးထိုင်သၢမ် ၵေႃႉထူၼ်ႈသၢမ်ၼေႃႈ။ သိဝ်ႉၼႆႉ တေပွင်ႇဝႃႈႁိုဝ်ၼႆၼႆႉ ဢႃႇယုယိုၼ်းယၢဝ်းၼႆ ၶဝ်ဝႃႈၼေႃႈ။ ဢႃႇယုယိုၼ်းယၢဝ်း ပွင်ႇဝႃႈႁိုဝ်ၼႆ ဢသၢၵ်ႈယၢဝ်းၼၼ်ႉ။ ၵေႃႉဢၼ်ၸိုဝ်ႈသိဝ်ႉၼႆႉ ၸိုဝ်ႈတဵမ်တဵမ်မၼ်းၸိုဝ်ႈဝႃႈ ၽႄႇၸူဝ်ႉၼေႃႈ။ ၸိုဝ်ႈၶႄႇၸိုဝ်ႈဝႃႈ ၽႄႇၸူဝ်ႉ ၽႄႇၸူဝ်ႉ။ ၵေႃႉဢၼ်ၸိုဝ်ႈၽႄႇၸူဝ်ႉၼႆႉ ပဵၼ်ၵူၼ်းတီႈ လုမ်းလႃးတူၺ်းလွင်ႈပၢႆးယူႇလီၸဝ်ႈၵဝ်ႇၼႆႉ တဵမ်ထူၼ်ႈ။ ပၢႆးယူႇလီၼႆႉ တင်းတူဝ်တင်းၸႂ်ၸဝ်ႈၵဝ်ႇမၼ်းၼၼ်ႉ မၼ်းႁဵတ်းႁႂ်ႈတူဝ်သိူဝ်းၸႂ်သေႇသေႇ ၸႂ်သိူဝ်းၸႂ်သေႇသေႇ ၸႂ်ၵတ်းယဵၼ်သေႇသေႇ တင်းတူဝ်ၶိင်းမၼ်းၼၼ်ႉၵေႃႈ ႁဵတ်းႁႂ်ႈၵႅၼ်ႇၶႅင်သေႇသေႇ ၶႅင်ႁႅင်း ၵူႈၶိင်ႇၵူႈၶၢဝ်းယၢမ်း။ ယဝ်ႉၼၼ်ႉသေၵေႃႈ ၼႃႈႁေႃတူဝ်ႁိူၼ်းၶဝ်မၼ်းၼၼ်ႉ ၶႃႈၵုၼ်ၶွင်ၸၢႆးၼၼ်ႉၼႃႇ ပဵၼ်ၶႃႈၵုၼ်ဢၼ်ယႂ်ႇ ဢၼ်ဝႃႈမီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း မႃးတီႈၶႃႈၵုၼ်ၶဝ်ၼႆႉ။ ႁဵတ်းဝႃႈၼၼ်ၼႆ ၵွပ်ႈပိူဝ်ႈဝႃႈ ၵူၼ်းတင်းႁိူၼ်းၶဝ် မေႃလုမ်းလႃးလွင်ႈပၢႆးယူႇလီ လူၺ်ႈသၽေႃႉ ၵူၼ်းထဝ်ႈၵေႃႉၸိုဝ်ႈဝႃႈ ၽႄႇၸူဝ်ႉၵေႃႉၼၼ်ႉၼႃႇ ၵေႃႉၸိုဝ်ႈဝႃႈသိဝ်ႉၼႆႉ ၸိုဝ်ႈပွတ်းပွတ်းမၼ်းၼၼ်ႉ မီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်းၼႃႇ။ ၸိူဝ်းၼၼ်ႉၼႆ လုၵ်ႈလၢၼ်တၢင်းလင်ၼႆႉ ၸင်ႇၶိုၼ်းပၼ်ႈဝႆႉ ဢဝ်လိၼ်ၼဵဝ်မႃးပၼ်ႈဝႆႉ ၽုင်ႁၢင်ႈ ၵေႃႉၸိုဝ်ႈဝႃႈ ၽႄႇၸူဝ်ႉၼၼ်ႉ ၵေႃႉၸိုဝ်ႈသိဝ်ႉၵေႃႉၼၼ်ႉၼႆႉ ႁဵတ်းပဵၼ်တူဝ်ယၢင်ႇ မႄႈပႅပ်ႇၶွင်ၼႂ်းၵၢၼ်ၸႂ်ႉၸၢတ်ႈပၢၼ်ၵူၼ်း ၼႂ်းလွင်ႈပၢႆးတႃႇႁူႉၸၵ်းလုမ်းလႃးတူဝ်ၸဝ်ႈၵဝ်ႇ လုမ်းလႃးၸႂ်ၸဝ်ႈၵဝ်ႇ ႁႂ်ႈမၼ်းပေႃးၸေႃႇတူဝ်ၸေႃႇၸႂ် ဢမ်ႇၸႂ်ႈယွင်ႇၵၢၼ် ႁဵတ်းၵၢၼ် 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 ယဝ်ႉၵေႃႈ ဢမ်ႇမီးၶၢဝ်းယၢမ်းတူၺ်းလွင်ႈပၢႆးယူႇလီတူဝ်ၸဝ်ႈၵဝ်ႇ ပၢႆးယူႇလီ ပၢႆးၵတ်းယဵၼ်ၸႂ်ၸဝ်ႈၵဝ်ႇႁေ ႁဵတ်းၵႃႈၵၢၼ် ႁဵတ်းၵႃႈၵၢၼ် ယဝ်ႉၵေႃႈ လိုမ်းလုမ်းလႃးတူဝ်ၸဝ်ႈၵဝ်ႇၼႆ ၶဝ်ပၼ်ႈႁုၼ်ႇမၼ်းၶိုၼ်ႈဝႆႉ ဝႃႈလူဝ်ႇလုမ်းလႃးတူဝ်ၸဝ်ႈၵဝ်ႇၽွင်ႈၼႃႇ ၼႆၼႃႇ။ ၵမ်းၼႆႉ ႁဝ်းမႃးတူၺ်းၵူၼ်းၶႄႇၼႃႇ ပေႃႈသိၼ်သႄပဵၼ်ၶႄႇ သိၼ်သႄၵေႃႈပဵၼ်ၶႄႇ ၵူၺ်းၵႃႈ မႄႈသိၼ်သႄပဵၼ်တႆး သိၼ်သႄယူႇၸွမ်းၶႄႇတဵမ်လဵၵ်ႉ ၵိူတ်ႇယႂ်ႇၼႂ်းမိူင်းထႆး သိၼ်သႄၵေႃႈပဵၼ်ၶႄႇ ဢၼ်ၽိုၵ်းလၢတ်ႈၵႂၢမ်းတႆး ၽိုၵ်းလၢတ်ႈၵႂၢမ်းတႆး တႆးဢမ်ႇပီႈၵေႃႈ ၶႂၢင်ႉပၼ်ၼိတ်ႉၼိုင်ႈ ႁဝ်းၵေႃႈၶတ်းၸႂ်လၢတ်ႈ ၵေႃႈပီႈၵႄႈလူး လႆႈၵႃႈၼႆႉၵေႃႈ ႁႃတီႈဝႃႈဢမ်ႇႁဵၼ်းၼေႃႈ။ ၵူၼ်းၶႄႇၼႆႉ ၸင်ႇၵေႃႈဢဝ်ၶဝ်သၢမ်ၸဝ်ႈၼႆႉ ႁူၵ်းလုၵ်ႈသိဝ်ႉ ဢဝ်ၶဝ်သၢမ်ၸဝ်ႈၼႆႉ မႃးပဵၼ်တူဝ်ယၢင်ႇ မႃးပဵၼ်ပႅပ်ႇယၢင်ႇ ႁႂ်ႈၵူၼ်းဢၼ်တၢင်းလင်ၼႆႉ ၵူၼ်းလုၼ်ႈလင်ၼႆႉ ႁႂ်ႈလႆႈၵိုတ်းထိုင်ၶဝ်သၢမ်ၸဝ်ႈ ၼႂ်းၵၢၼ်ၸႂ်ႉၸၢတ်ႈပၢၼ်ၶွင်ၶဝ်သၢမ်ၸဝ်ႈ ၼႂ်းၸၢတ်ႈပၢၼ်ၶဝ်သၢမ်ၵေႃႉၼႆႉ ၽၢႆႇၼိုင်ႈပၢႆးမၢၵ်ႈမီး ၽၢႆႇၼိုင်ႈပၢႆးဝၢၼ်ႈမိူင်း ၽၢႆႇၼိုင်ႈပၢႆးဢသၢၵ်ႈယၢဝ်းၼႆႉ ဢဝ်သၢမ်ၸဝ်ႈၼႆႉမႃးဝႆႉပဵၼ်တူဝ်ယၢင်ႇ ႁႂ်ႈဝႃႈၸိူင်ႉႁိုဝ်ၼႆတႄႉ ႁႂ်ႈဝႃႈပၢႆးမၢၵ်ႈမီးၵေႃႈလူဝ်ႇႁႃ ယဝ်ႉၵေႃႈလွင်ႈဝၢၼ်ႈမိူင်းၵေႃႈလူဝ်ႇတူၺ်း ယဝ်ႉ ၶေႃႈထူၼ်ႈသၢမ် ပၢႆးယူႇလီၸဝ်ႈၵဝ်ႇၵေႃႈ လူဝ်ႇလုမ်းလႃးၼႆ။ ပေႃးဝႃႈဢဝ်ဝႆႉလႂ်ၼႆ ၵူၼ်းၶႄႇၼႆႉ ၵႆႉဢဝ် ပေႃးပိုတ်ႇၽၵ်းတူႁိူၼ်းၶဝ်ၵႂႃႇႁႂ်ႈႁၼ် ၶဝ်တင်ႈဝႆႉတီႈၼႃႈၽၵ်းတူၼၼ်ႉ။ ပေႃးပိုတ်ႇၶဝ်ႈ မိူဝ်ႈပႆၶဝ်ႈၵႂႃႇၼႆ ပေႃးပႆၶဝ်ႈၵႂႃႇ ႁဝ်းၶဝ်ႈဢွၵ်ႇ ၶဝ်ႈဢွၵ်ႇၽၵ်းတူၼၼ်ႉ ပေႃးႁဝ်းလႆႈႁၼ်ၼႆ ႁဝ်းတေဝူၼ်ႉထိုင်ၶဝ်သၢမ်ၸဝ်ႈၼႆႉ။ ယဝ်ႉၵေႃႈ ႁဝ်းတေလႆႈသတိၵူႈဝၼ်း မိူဝ်ႈၶဝ်ႈႁိူၼ်းလႄႈ မိူဝ်ႈဢွၵ်ႇႁိူၼ်း။ ႁဝ်းတေလႆႈသတိဝႃႈ ၶဝ်သၢမ်ၸဝ်ႈၼႆႉ မီးသင်၊ ပၢႆးမၢၵ်ႈမီးလူဝ်ႇႁဵတ်း၊ ပၢႆးဝၢၼ်ႈမိူင်းလူဝ်ႇဝူၼ်ႉ၊ လႄႈၵေႃႈ ပၢႆးယူႇလီလူဝ်ႇလုမ်းလႃး။ မိူဝ်ႈၶၢဝ်းယၢမ်းၽၢၼ်ႇပူၼ်ႉၵႂႃႇၼႆ ၵူၼ်းတၢင်းလင်ၼႆႉ ၽၢၼ်ႇမႃးပဵၼ်လၢႆပၢၵ်ႇလၢႆႁဵင်ပီမႃးၼႆ ၸင်ႇၵေႃႈဝူၼ်ႉ ၼိုၵ်ႉဝႃႈ ၶဝ်ၸဝ်ႈၼႆႉ ၵႂႃႇပဵၼ်ၶုၼ်ၽီၶုၼ်သၢင် ယူႇၸၼ်ႉၽႃႉႁေလႄႈ ပၼ်ၵႂၢမ်းမင်ႇၵလႃႇ ပၼ်ၵူၼ်းဢၼ်ၵူဝ်းၵႂၢႆႇၶဝ်ၸဝ်ႈ ယဝ်ႉၵေႃႈ ပေႃးဝႃႈလႆႈဝႆႈၶဝ်ၸဝ်ႈ တေလႆႈပဵၼ်သထေးၸွမ်းၶဝ်ၸဝ်ႈ ဢၼ်မိူၼ်ၼင်ႇႁူၵ်း၊ တေလႆႈမီးဢမ်းၼၢတ်ႈပႃႇရမီႇ ၽုင်းတၶူဝ်းယႂ်ႇၶဝ်ၸဝ်ႈ မိူၼ်ၼင်ႇလူၵ်ႈ၊ တေလႆႈမီးပၢႆးယူႇလီတဵမ်ထူၼ်ႈ ၼင်ႇၶဝ်ၸဝ်ႈ ဢၼ်ၸိုဝ်ႈဝႃႈသိဝ်ႉ။ ၵူၺ်းၵႃႈ ၸႂ်ႈၸိူင်ႉၼၼ်ၶႃႈ။ ပေႃးဝႃႈႁဝ်းဝႆႈယူႇ တင်းဝၼ်းတင်းၶိုၼ်း ၵူၺ်းဢမ်ႇလႆႈ တႄႇတင်ႈလူင်းမိုဝ်းႁဵတ်း ဢၼ်ပိူၼ်ႈႁွင်ႉဝႃႈ တူဝ်ထူပ်း၊ ဢမ်ႇၵႆႉ ဢမ်ႇသိုဝ်ႈယူဝ်း ဢမ်ႇၶတ်းၸႂ် မိူၼ်ၼင်ႇၵေႃႉၸိုဝ်ႈဝႃႈႁူၵ်း၊ ဢမ်ႇလႆႈဝူၼ်ႉထိုင် သုၼ်ႇလႆႈသုၼ်ႇသေ ၵူၼ်းဝၢၼ်ႈၵူၼ်းမိူင်း၊ ဢမ်ႇလႆႈဝူၼ်ႉထိုင် တႃႇဝၢၼ်ႈမိူင်းသင်ၶူမ်းၼႆ မိူၼ်ၼင်ႇၵေႃႉၸိုဝ်ႈလူၵ်ႈ၊ ဢမ်ႇလႆႈ ၵႆႉလုမ်းလႃး ပၢႆးယူႇလီတူဝ်ၸႂ်၊ ဢမ်ႇလႆႈဢွၵ်ႇၵမ်လင်းၵၢႆ၊ ဢမ်ႇလႆႈၼွၼ်းတဵမ်တဵမ်၊ ဢမ်ႇလႆႈၵိၼ်ယႃႈယႃဘမ်းရုင်းႁေ၊ ဢမ်ႇလႆႈႁဵတ်းလုမ်းလႃးတူဝ်ၶိင်း မိူၼ်ၼင်ႇၵေႃႉၸိုဝ်ႈဝႃႈသိဝ်ႉ။ ပေႃးဝႃႈႁဵတ်းၸိူင်ႉၼႆ ၵူႈဝၼ်းၼႆၸိုင် မၼ်းၵေႃႈဢမ်ႇမီးပရယူတ်ႇသင်။ ၵွပ်ႈၼၼ်ၼႆ သူၸဝ်ႈလူဝ်ႇမီးသၢမ်လွင်ႈ။ ၼိုင်ႈ လူဝ်ႇႁႃပၢႆးမၢၵ်ႈမီး မိူၼ်ၼင်ႇၵေႃႉၸိုဝ်ႈဝႃႈႁူၵ်း၊ ယဝ်ႉၵေႃႈ သွင် လူဝ်ႇလႆႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း မိူၼ်ၼင်ႇၵေႃႉၸိုဝ်ႈဝႃႈလူၵ်ႈ၊ ယဝ်ႉၵေႃႈ လူဝ်ႇလႆႈလုမ်းလႃးပၢႆးယူႇလီ မိူၼ်ၼင်ႇၵေႃႉၸိုဝ်ႈဝႃႈသိဝ်ႉ။ ႁူၵ်း လူၵ်ႈ သိဝ်ႉ တဵမ်ထူၼ်ႈၼေႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။ ဢဝ်ထူပ်းလၢႆးၵၢၼ်ၶူးမုၼ်းလီၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ သိုပ်ႇသေၼႆႉၵေႃႈ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်မၢႆၽူင်းၼႆၵေႃႈ ထၢမ်ၶဝ်ႈမႃး၊ ဢမ်ႇၼၼ်ၵေႃႈ ၶႂ်ႈထၢမ် ၵဵဝ်ႇၵိင်းပဵၼ်ႁိုဝ်ပီၼႆႉၵေႃႈ ထၢမ်ၶဝ်ႈမႃးၶႃႈ။ ထူဝ်းမႃးတီႈ 088 789 6916 ၶႃႈ။ ထူဝ်းၶဝ်ႈမႃးၼႆႉၶႃႈ တီႈမီးတၢင်းလင် တႅမ်ႈဝႆႉ 088 789 6916 ၶႃႈၼေႃႈ။ ၶႂ်ႈထၢမ်မႃးၵေႃႈ ထၢမ်လွင်ႈသင်ၵေႃႈလႆႈၶႃႈ။ ထၢမ်လွင်ႈမၢႆၽူင်း ၸွင်ႇလီၼႆၵေႃႈလႆႈ၊ ထၢမ်လွင်ႈ ၵဵဝ်ႇၵိင်းပဵၼ်ႁိုဝ်ပီၼႆႉၼႆၵေႃႈလႆႈၶႃႈ။ ထၢမ်ၶဝ်ႈမႃးလႆႈၶႃႈၼေႃႈ။ ၵူၺ်းၵႃႈ ႁႂ်ႈထၢမ် ၶေႃႈသွင်ၶေႃႈၵၼ်ၼၼ်ႉၵေႃႈလႆႈၶႃႈ၊ မႅင်ႇၵၼ်ထၢမ်ၵၼ်ၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ထၢမ်ႁိုင်ၵေႃႈ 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 တူၺ်းၼႆႉ ထၢမ်ၽၢႆႇမိူင်းၵိုင်ႁႃႉ။ ထၢမ်ႁိုင်ၵေႃႈ မိူဝ်ႈၵႆႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ထၢမ်သွင်မဵဝ်းၼေႃႈ။ ဢေႃႈၶႃႈ ဢေႃႈၶႃႈ လႆႈၶႃႈ။ မိူဝ်ႈၵႆႈ ဢမ်ႇႁူႉၶေႃႈၶႃႈ ၵၼ်တေႃးၶႃႈ ၵမ်းၼႆႉ ႁူႉၶေႃႈ။ ဢေႃႈ ထၢမ်ပိူဝ်းထူဝ်းၼႆႉ 062 938 9591 ဢၼ်ၼႆႉ လီယဝ်ႉၶႃႈၼေႃႈ။ ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ။ ၵမ်းၼႆႉ ဢႃႇယုၵႃႈႁိုဝ်ၶႃႈ။ ၶႃႈၼႆႉ ပဵၼ်ၵူၼ်းဝၼ်းဢႃးတိတ်ႉၶႃႈ မၼ်း 35 လႄႈၵေႃႈ တေၶဝ်ႈ 36 ၼႆၶႃႈယဝ်ႉ။ ဢေႃႈၶႃႈ။ ဢၼ်ၶူႈဝၼ်းၵိူတ်ႇလႆႈၶႃႈ ဢမ်ႇတွင်းၶႃႈ။ ဢေႃႈၶႃႈ။ ပေႃးတူၺ်းၼႂ်းပီၼႆႉၼႆႉ လႆႈဝႃႈ မီးလွင်ႈသုၵ်ႉသၵ်ႉ ၼႂ်းၼႃႈႁိူၼ်းတႃယေးၶႃႈဢေႃႈ။ ဢေႃႈၶႃႈ။ မႅၼ်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ လၢႆးၵႄႈမၼ်းသမ်ႉ ၼင်ႇႁိုဝ်တေပူၼ်ႉတၢင်းသုၵ်ႉၸႂ်မႆႈၸႂ်ၼၼ်ႉ ႁႂ်ႈသိုဝ်ႉမၢၵ်ႇလၢင်းလူႇၽြႃးပဵၼ်ၸဝ်ႈၼႃႇ။ ဢေႃႈၶႃႈ။ ပေႃးလႆႈသိုဝ်ႉၵိၼ်ႁေ သိုဝ်ႉလူႇႁေၼႆၵေႃႈ ၼႂ်းၼႃႈႁိူၼ်းတေလီၵႂႃႇ။ ၵူၺ်းၵႃႈ ပေႃးပူၼ်ႉသၢင်းၵျၢၼ်ႇၼေႃႈၵေႃႈ ပူၼ်ႉဢဝ်ၼႃႇ၊ ပေႃးပူၼ်ႉသၢင်းၵျၢၼ်ႇၼေႃႈၵေႃႈ လီဢဝ်ၼႃႇ။ ဢေႃႈၶႃႈ။ ဢေႃႈၶႃႈ။ ဢိၵ်ႇတွၼ်ႈၼိုင်ႈ တီႈႁဝ်းၶႃႈႁဵတ်းၵၢၼ်ၼႆႉၶႃႈ ဢၼ်ၶေႃႈၵႂႃႇတေႃႇၶႃႈ တွင်းပေႃးတေႁူႉၸွမ်းၶႃႈၼႆႉ တီႈၶႃႈႁဵတ်းၵၢၼ်ၼႆႉၶႃႈ။ ၵေႃႈထၢမ်သွင်ၶေႃႈၼႆႉၵေႃႈလႆႈၵၼ်ၼေႃႈ။ ပေႃး ဢၼ်ၼႃႇ ပိူၼ်ႈ တင်ႈၵႂႃႇထူဝ်းမႃးထႅင်ႈဢဝ်လႄႈၼႃႇ။ ဢေႃႈၶႃႈ ပဵၼ်ယၢင်ႇၶႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈၶႃႈ ၵၼ်တေႃႇၶႃႈ။ ဢေႃႈၶႃႈ။ ၶႃႈ ၶႃႈ ၸူမ်းၶႃႈ။ ၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ထူဝ်းၶဝ်ႈမႃး တီႈ 088 789 6916 ၶႃႈၼေႃႈ။ ၶႂ်ႈတူၺ်းၵဵဝ်ႇတူၺ်းၵိင်းၵေႃႈလႆႈ၊ ပေႃးဝႃႈၶႂ်ႈတူၺ်းမၢႆၽူင်းၼႆၵေႃႈ ထၢမ်ၶဝ်ႈမႃးၶႃႈၼေႃႈ။ ၵူတ်းသျႄးပၼ် ဢၼ်ယႂ်ႇယႂ်ႇၼမ်ၼမ်ၶႃႈ။ 063 342 2391 ဢၼ်ၼႆႉလီၶႃႈ။ ရေႃးဝၼ်းထီႉသမ်ရဵတ်ႇ ၼႆၶႃႈၼေႃႈ။ ၸိုဝ်ႈၸဝ်ႈၶွင်မၼ်းၼႆႉ ရေႃးဝၼ်းထီႉသမ်ရဵတ်ႇ ဢၼ်ၼႆႉ 063 342 3291 ၼႆႉ ၶႅမ်ႉမႃးၶႃႈ လီၶႃႈ။ ယဝ်ႉၵေႃႈ ၸိုဝ်ႈဝႃႈ ပဢူဝ်း ၼႆၶႃႈၼေႃႈ၊ ၸိုဝ်ႈဝႃႈ ဢူဝ်း ဢူဝ်း။ ဢၼ်ၼႆႉၵေႃႈ 099 4789 793 ဢၼ်ၼႆႉ လီၶႃႈၼႃႇ လီၶႃႈ။ ယဝ်ႉၵေႃႈ မူဝ်ႁွမ် ၼႆၶႃႈၼေႃႈ၊ 082 392 8209 ဢၼ်ၼႆႉတႄႉ ဢမ်ႇလီၶႃႈ၊ 20 ၼႆႉ ဢမ်ႇလီၶႃႈ၊ ႁႃမႂ်ႇၼႃႇ။ ၽူင်းမိူင်းတႆးၶႃႈ၊ ၽူင်းမိူင်းၼၢႆး ၼႆၶႃႈၼေႃႈ။ ဢဝ်ၵၼ်တေႃႇၶႃႈ၊ ၽူၼ်မိူင်းၼၢႆးၶႃႈၼေႃႈ၊ 065 346 5922 ဢၼ်ၼႆႉလီၶႃႈ။ တဢၢင်းလူမဵဝ်းၼႆႉၼေႃႈ၊ ဢႃးလူင်းပႄႉ မင်ႇၵလႃႇပႃႇ၊ 094 871 5045။ ၵေႃႈ တူဝ်ငိုၼ်းမၼ်း ပႆႇၼမ်ၶႃႈၼေႃႈ၊ ႁႃမႂ်ႇထႅင်ႈဢၼ်ၼိုင်ႈၶႃႈၼေႃႈ၊ ၸႂ်ႉၸွမ်းၵၼ်။ ယွၼ်ႉႁၵ်ႉလႄႈပွင်ႇၸႂ်ပၼ် ၼႆၶႃႈဝႃႈ၊ 061 9167 591။ ဢၼ်ၼႆႉ လႅၵ်ႈမႂ်ႇၶႃႈ၊ ဢမ်ႇလႆႈၶႃႈ၊ ၸႂ်ႉဢမ်ႇလႆႈၶႃႈ၊ 67 ၼႆႉၼေႃႈ၊ ပႆႇလီၶႃႈ။ ၽူဝ်းဢွင်ႇဢွင်ႇ ၼႆၶႃႈၼေႃႈ၊ 099 445 9316။ ႁႃမႂ်ႇၶႃႈၼေႃႈ၊ ပေႃး 31 ၼႆႉ ပႆႇၶႅမ်ႉၶႃႈ။ ၼၢႆးဝိမူၼ်း ၼႆၶႃႈ၊ 098 786 4780။ ဢဝ် 80 ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ။ ၶႃႈ ၶႃႈ ၶႂ်ႈဢၵူဝ်း သြႃႇၶူးမိူင်းလဵဝ်ၶႃႈ တူၺ်းပၼ် တၢင်းႁိူၼ်းတၢင်းယေးႁဝ်းၶႃႈ ပေႃးမီးလွင်ႈယူႇလီၼႆဢေႃႈ။ ဢသၢၵ်ႈဢိူဝ်ႈၶႃႈ။ ဢေႃႈ တၢင်းႁိူၼ်းပဵၼ်မေးၶႃႈ ဢသၢၵ်ႈမွၵ်ႈ 60 ၼႆၶႃႈၼႆႉ။ မွၵ်ႈ 60 ၵိူတ်ႇဝၼ်းသင်ၶႃႈ။ ဢေႃႈ လုၵ်ႈဝၼ်းဢင်းၵၢၼ်းၶႃႈ။ ဢင်းၵၢၼ်းၶႃႈၼေႃႈ။ ဢေႃႈ။ မႄႈၼႆႉ ၸူဝ်ႈယူႇၼႂ်းယႃႇႁူႉ တေႃႈလဵဝ်ၼႆႉ ႁႂ်ႈသူမိူဝ်းလူႇမိူဝ်းတၢၼ်းပၼ် တေယူႇလီၵိၼ်ဝၢၼ်ၶႃႈ။ မိူဝ်းလူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉၶႃႈၼႃႈ။ ဢေႃႈၶႃႈ။ သင်ႇၵၢၼ်းပႅတ်ႇၸုမ်ႇ သပိတ်ႈပႅတ်ႇလုၵ်ႈ မၢၵ်ႇၼပ်ႉပႅတ်ႇၶိူဝ်း ႁႂ်ႈလႆႈလူႇပႅတ်ႇၵျွင်းၶႃႈ။ ပေႃးပဵၼ်လႆႈလူႇပႅတ်ႇၵျွင်းၶႃႈ၊ ၼိုင်ႈၵျွင်းလႆႈလူႇၼိုင်ႈၸုမ်ႇၵူၺ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ၸိူင်ႉၼၼ်ၵေႃႈ ယူႇလီၵိၼ်ဝၢၼ်ၼေႃႈၶႃႈ။ မႄႈၼႆႉ ၸူဝ်ႈၶဝ်ယႃႇႁူႉၶႃႈ။ ၸူမ်းဢေႃႈၶႃႈ။ 28895838 ၼႆႉၶႃႈ လႆႈယဝ်ႉၶႃႈ ၸႂ်ႉလႆႈယဝ်ႉ။ ၸိုဝ်ႈသင်တႄႉ မေႃႁေႃးၶႃႈ ၵူၺ်းၵႃႈ တႅမ်ႈလိၵ်ႈတႆးဝႃႈ မႂ်ႇသုင်ၶႃႈ ၸွင်ႇၶႅမ်ႉၶႃႈ ၼႆၼေႃႈ။ 0920935963 ၼေႃႈ။ ပေႃးမၼ်းမီး 20 ၶႃႈ 20 ၼႆႉ ပႆႇၶႅမ်ႉၶႃႈ ႁႃမႂ်ႇၼေႃႈ။ ယဝ်ႉၵေႃႈ ၸၢႆးတႃႇဢွင်ႇ ၼႆၶႃႈၼေႃႈ။ 062643 ယဝ်ႉၵေႃႈ 8289 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈၼေႃႈ။ ယဝ်ႉၵေႃႈ တႅမ်ႈလိၵ်ႈတူဝ်သင် ဢမ်ႇႁူႉၶႃႈ လႅဝ်မူတ်းယဝ်ႉၶႃႈ။ မဝ်းလဝ်ႈသေတၢင်း ၼႆၶႃႈၼေႃႈ။ ႁဝ်းၶႃႈဢၢၼ်ႇလႆႈၶႃႈ တူဝ်လိၵ်ႈၸိူင်ႉၼႆ လႅၵ်ႈၽွၼ်ႉႁႂ်ႈၵၼ်ၼႃႇ။ တူၺ်းပၼ်မၢႆၽူင်းတႄႉ တူၺ်းပၼ်လႆႈၶႃႈ 0992617569 လႆႈၶႃႈ ၸႂ်ႈလႄႈ ၶႅမ်ႉ။ ၵေႃႉၼႆႉၸိုဝ်ႈဝႃႈ ၶမ်းၼေႃႇ ၼႆၶႃႈႁႃႉ။ 0848073835 ပႆႇၶႅမ်ႉၶႃႈ ပေႃးဝႃႈမီး 073 73 ၵေႃႈပႆႇၶႅမ်ႉ 071 ၶႅမ်ႉ ဢမ်ႇၶႅမ်ႉၼႃႇ ႁႃမႂ်ႇၼႃႇ။ ႁၵ်ႉၸႂ်လဵဝ် ၼႆၶႃႈၼေႃႈ။ 0620828982 ၼႆၶႃႈ။ မၼ်းမီး 20 ၶႃႈ 20 ၼႆႉ ႁႃမႂ်ႇၶႃႈၼေႃႈ။ သျႄးယဝ်ႉၶႃႈ ယိၼ်းလီၶႃႈ တီႈသျႄးပၼ်ၶႃႈၼေႃႈ သျႄးၼမ်ၼမ်ၶႃႈ။ ယိမ်ႉလိူၼ် ดอกไม้ผล ดอกไม้สด ၶႃႈၼေႃႈ ၵၼ်ႇတေႃးၶႃႈ။ ဢၼ်ၼႆႉၵေႃႈ 0880921916 ၶႃႈၼေႃႈ။ ပေႃးမီး 21 ၼႆႉ ပႆႇၶႅမ်ႉၶႃႈ ႁႃမႂ်ႇၼေႃႈ။ ယဝ်ႉၵေႃႈ ၸိုဝ်ႈဝႃႈ ၶိူဝ်း ၼႆၶႃႈ။ 0931135560 ၶႃႈ။ ပႆႇၶႅမ်ႉၶႃႈ ႁႃမႂ်ႇၶႃႈ။ သျႄးယဝ်ႉၶႃႈ ၼၢင်းၶမ်း 0923303826 ၶႃႈၼေႃႈ။ ဢၼ်ၼႆႉပႆႇၶႅမ်ႉၶႃႈ ပေႃးဝႃႈမီး 303 ယူႇၼႂ်းၵၢင်ၶႃႈ ႁႃမႂ်ႇၶႃႈၼေႃႈ။ သူႇသႃႇၽတ်ႉ 0993739993။ ပေႃးပဵၼ်ၵူၼ်းယိင်းၵေႃႈ ပဵၼ်ၵူၼ်းယိင်းတႅင်ႈလဵၵ်းဢႃႈ ပေႃး 73 ၼမ်ႁႂ်ႈၼႆ၊ ပေႃးပဵၼ်ၵူၼ်းၸၢႆးတႄႉၵေႃႈ ၵျၢဝ်ႉဢႃႈ ၼႃႈ။ ၵူၺ်းၼႃႇ လႆႈသတိလွင်ႈဢုပတ်ႉတိႁဵတ်ႇၶႃႈဢေႃႈ။ ပေႃးဝႄႈလွတ်ႈလႆႈၵေႃႈ လူဝ်ႇလႅၵ်ႈမႂ်ႇၼႃႈ၊ ၵူၺ်းၵႃႈ ပေႃးၸႂ်ႉၵေႃႈ သတိၶႃႈၼေႃႈ။ ယဝ်ႉၵေႃႈ ၸၢႆးသူႉၶႃႈ 0635204272 ဢၼ်ၼႆႉတႄႉ လႅၵ်ႈမႂ်ႇၶႃႈ လႅၵ်ႈဝႆးဝႆးၶႃႈၼေႃႈ။ ၸၢႆးတႃႇဢွင်ႇ 066076324 ၵေႃႈ ဢၼ်ၼႆႉၵေႃႈ မီး 76 ၶႃႈ။ ပေႃးမီး 76 တႄႉ ႁဝ်းၶႃႈဝႃႈတႄႉ လႅၵ်ႈမႂ်ႇဝႆးဝႆးၶႃႈၼေႃႈ၊ ယႃႇပေၸႂ်ႉၶႃႈၼေႃႈ။ တႆးၼႆႉၶႃႈ 0633476499 ဢၼ်ၼႆႉၵေႃႈ မီး 76 ၶႃႈ။ ပႆႇလီၶႃႈ ႁႃမႂ်ႇၶႃႈ။ သူၺ်ႇၵေးသီးၼႆႉၶႃႈ 0923560709 ၼႆႉ လႅၵ်ႈမႂ်ႇၶႃႈၼေႃႈ၊ ပႆႇလီၶႃႈ ႁႃမႂ်ႇၶႃႈ။ သၼ်ၸႃႇဢဝ် ထိူဝ်းမႃး 0628859918 ၼႃႈ။ ပေႃးမီး 18 ၼႆႉၵေႃႈ လႆႈသတိ လွင်ႈပိူၼ်ႈလႅၼ်ပိူၼ်ႈၵဝ်း၊ မၢင်ပွၵ်ႈၵေႃႈ ႁဝ်းႁဵတ်းၵၢၼ် ပိူၼ်ႈၵေႃႈဢမ်ႇႁၼ်လီ ၼႆၶႃႈၼေႃႈ။ လူဝ်ႇလႅၵ်ႈမႂ်ႇၶႃႈ။ ၸွင်ႇလီၶႃႈ ပေႃႈသြႃႇၼႆႉ ဢွင်ႇမိူင်းၼႆၶႃႈၼေႃႈ။ 0958288495 ၼႆႉ လႆႈၶႃႈ၊ ၸိူဝ်းၼႆႉၵေႃႈ လႆႈၶႃႈၼေႃႈ။ ၸႂ်ႉလႆႈၶႃႈ ၶႅမ်ႉဢေႃႈၶႃႈ။ မႂ်ႇသုင်ၶႃႈ သျႄးယဝ်ႉၶႃႈ ယိၼ်းၸူမ်းတႄႉတႄႉၶႃႈ တီႈတူၺ်းပၼ်ႁဝ်းၶႃႈ ဢေႃႈၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉ ဢၼ်ၼႆႉတႄႉ ဢမ်ႇလီၶႃႈၼေႃႈ ၼႆႉၼေႃႈ။ 0616938312 ၶႃႈ ႁႃမႂ်ႇၶႃႈ ဢၼ်ၼႆႉ ႁႃမႂ်ႇ 312 ၼႆႉ ပဵၼ်ၸႂ်ႉၶႃႈၼေႃႈ။ ၵမ်းၼႆႉႁႃႉ ဢၼ်ၼႆႉ ဢမ်ႇဢၢၼ်ႇၸိုဝ်ႈၶႃႈ။ ၵေႃႈ 0896975414 ၼႆႉၵေႃႈ ၸႂ်ႉလႆႈၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ ၶူးမိူင်းလီ တူၺ်းမႆႇ ၸိူဝ်း ပိူဝ်ႇဢိတ်းၼိုင်ႈၶႃႈ။ ဢဝ်လႆႈၶႃႈဢေႃႈ။ 0993842695။ ဢေႃႈ လီၶႃႈဢေႃႈ။ လီတႄႉတႄႉၶႃႈ။ လီၶႃႈဢေႃႈ။ ယဝ်ႉၵေႃႈ 0897209359 ၼႃႇ မီး 20 20 ၼႆႉ ပႆႇၶႅမ်ႉၶႃႈ ႁႃမႂ်ႇလႃႈၼေႃႈ။ သတိလွင်ႈပဵၼ်ယေႃးၵႃႇၼႃႇ ၼႂ်းတွင်ႉၼႂ်းသႆႈၶႃႈၼေႃႈ။ ၼၼ်ႉၼႆႉ သင်ႇဢွင်ႇၼႃႇၶႃႈၼေႃႈ။ 0943412824 ပေႃးမီး 12 ၼႆၶႃႈၼႃႇ မၼ်း ပိူၼ်ႈဢမ်ႇၶႂ်ႈႁၵ်ႉႁဝ်းဢႃႈ 12 ၼႆႉ ပိူၼ်ႈဢမ်ႇႁၵ်ႉႁဝ်း ၽႂ်ၵေႃႈဢမ်ႇႁၵ်ႉၶႃႈ။ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ တပႄးၵေႃႈဢမ်ႇႁၵ်ႉ ၵွပ်ႈပိူဝ်ႈဝႃႈ ၵူၼ်းၵေႃႉလဵဝ်လႄႈ ထၢတ်ႈၸႂ်တေပဵၼ်လႅၵ်ႈလၢႆႈၵႂႃႇၵႂႃႇမႃးမႃး ၸိူင်ႉၼႆၶႃႈ။ 12 ၼႆႉ ဢမ်ႇလီၸႂ်ႉၶႃႈ ႁႃမႂ်ႇၶႃႈၼေႃႈ။ ၵုင်ႇမုၼ်ငဝ်းပေႃႈမႄႈ 0947758372 ၼႃႇ ႁႃမႂ်ႇၶႃႈၼေႃႈ။ 37 တႄႉ ဢမ်ႇလူဝ်ႇၸႂ်ႉၶႃႈ။ 372 ၼႆႉ ဢမ်ႇလူဝ်ႇၸႂ်ႉလႃးလႃးၶႃႈ ႁႃမႂ်ႇၶႃႈ။ 0896615819 ဢေႃႈ မၼ်းမီး 81 ၶႃႈ 81 ၼႆႉ ပိူၼ်ႈၸႂ်ႉၶႃႈ ႁႃမႂ်ႇၼေႃႈ။ ၼၢႆးလိူၼ်သႂ်ၼႃႇၶႃႈဝႃႈ 0617372507 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ ၵုတ်ႉယိူဝ်ႇ ၵုတ်ႉယွႃႇ ၼႆႉၵေႃႈ မႂ်ႇသုင်ၶႃႈ 093267564 ဢၼ်ၼႆႉလႆႈဢေႃႈၶႃႈ။ 097 ၵေႃႈ 097 လႄႈၵေႃႈ 7898946616 ဢၼ်ၼႆႉလီၶႃႈ လီတင်းသွင်ဢၼ်ၶႃႈ လီတင်းသွင်ဢၼ်ၼေႃႈၶႃႈ ၸႂ်ႉလႆႈၶႃႈ။ ယဝ်ႉၵေႃႈ ထႅင်ႈၵေႃႉ เหนื่อยก็พัก ไม่รักก็พอ 0979704566 မီး 70 ၶႃႈ ပေႃးမီး 70 ၼႆတႄႉ ယႃႇပေၸႂ်ႉၶႃႈၼေႃႈ။ ယိၼ်းၸူမ်းၶႃႈ ပေႃႈသြႃႇၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၼႆႉၵေႃႈ တူဝ်လိၵ်ႈဢၼ်တီႈပဵၼ်မိူၼ်ၸိူင်ႉၼွၼ်းၼႆႉၶႃႈၼႃႇ တူဝ်လိၵ်ႈၼႆႉဢၢၼ်ႇလႆႈၶႃႈၼေႃႈ။ 0948910600 ၼႆၶႃႈ ႁႃမႂ်ႇၶႃႈၼႃႇ။ မၢႆၽူင်းၵေႃႈဢမ်ႇလီၶႃႈ။ ဢၼ်ၼႆႉ ၼၢင်းယူႇၼႆၶႃႈယဝ်ႉ။ 0628865792 ဢၼ်ၼႆႉလီယူႇၶႃႈ ၸႂ်ႉလႄႈ။ 0823491600 ႁႃမႂ်ႇၶႃႈၼေႃႈ။ ၼမ်ႉသႂ်ၼႆၶႃႈဝႃႈ 096 ယဝ်ႉၵေႃႈ 8985667 ၼႃႇ 67 ၼႆႉ ပိူၼ်ႈၸႂ်ႉၶႃႈ ႁႃမႂ်ႇၼေႃႈ။ เจ็บไม่มีวันลืม ၼႆၼေႃႈ။ 0993498495 ၸႂ်ႉလႄႈၶႃႈ ၸႂ်ႉၼႆလႄႈ။ သျႄးယဝ်ႉၶႃႈ။ 062 ၵမ်းၶႃႈၼႃႇ မၼ်းၶိုၼ်ႈၵႂႃႇဝႆႉၼႃႇ ဢၢၼ်ႇတၼ်းၼႃႇၶႃႈ။ 0629567942 မီး 67 ၶႃႈၼႃႇ ပေႃးမီး 67 ၼႆ ႁႃမႂ်ႇၶႃႈ။ ယဝ်ႉၵေႃႈ ၵုင်ႇမုၼ်ငဝ်းပေႃႈမႄႈ သျႄးယဝ်ႉၶႃႈ။ 0947757153 ၶႃႈ ၸႂ်ႉလႄႈၶႃႈ။ ပေႃးၸႂ်ႉဝိူဝ်းၼႆႉၶႃႈလူးၼႃႇ ယႃႇပေၸႂ်ႉၶႃႈ ဢၼ်ၼႆႉတႄႉ ယႃႇပေၸႂ်ႉ မၼ်းလီၶႃႈ။ ၸိုဝ်ႈဝႃႈႁိုဝ်ၼႆ รอคนที่รักจริง ၼႆၶႃႈၼေႃႈ။ รอคนที่รักจริง 0897686100 ၼႆႉ ယႃႇပေၸႂ်ႉၶႃႈၼေႃႈ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ တေဢဝ်မၢႆသင်ႁႂ်ႈပေႃးၶႅမ်ႉၶႃႈ ယိၼ်းလီၶႃႈ။ ၵေႃႈတႅမ်ႈပိူဝ်းလုင်းသြႃႇ ယဝ်ႉၵေႃႈ ထူဝ်းၶဝ်ႈမႃး လႄႈၵေႃႈ တႅမ်ႈၸိုဝ်ႈလုင်းသြႃႇၼႃႇ။ ပေႃးလၢႆးၶိုၼ်ႈၼေႃႈ ႁဝ်းတေသူင်ႇပၼ်ၼႂ်းလၢႆး သူၸဝ်ႈၵေႃႈ လိူၵ်ႈသိုဝ်ႉဢဝ်ႁင်းၵူၺ်းၼႃႇ။ သိုဝ်ႉၸိူင်ႉႁိုဝ်လီ သိုဝ်ႉၸိူင်ႉႁိုဝ်မီးငိုၼ်း ယဝ်ႉၵေႃႈ မဵဝ်းလႂ်တီႈပိူၼ်ႈဝႃႈ ယႃႇပေသိုဝ်ႉ ယႃႇပေၸႂ်ႉၼႆ ႁဝ်းၶႃႈတေသူင်ႇပၼ်သူၸဝ်ႈလၢႆလၢႆ ဢမ်ႇလႆႈသဵင်ႈငိုၼ်းသင်ၶႃႈ။ ၵူၺ်းၵႃႈ ယွၼ်းႁႂ်ႈသူၸဝ်ႈ ထူဝ်းမႃးႁႃလုင်းသြႃႇ ထူဝ်းမႃး ပေႃးပွင်ႇတိတ်းယဝ်ႉၵေႃႈ ဝၢင်းၶိုၼ်းႁေ လႄႈၵေႃႈ တႅမ်ႈၸိုဝ်ႈလုင်းသြႃႇၼႃႇ။ ပေႃးလၢႆးၶိုၼ်ႈၼေႃႈ တေသူင်ႇပၼ်တၢင်းလၢႆး။ သူၵေႃႈ တႅမ်ႈမႃးလိၵ်ႈတႆးဝႃႈ ယွၼ်းႁႂ်ႈလုင်းသြႃႇသူင်ႇမႃးပၼ် တေသိုဝ်ႉၸိူင်ႉႁိုဝ်လီ လႄႈ ဢၼ်လႂ်တီႈပိူၼ်ႈဝႃႈ ယႃႇပေသိုဝ်ႉ ယႃႇပေၸႂ်ႉၼႆ ထၢမ်မႃးသွင်ၶေႃႈ ယွၼ်းမႃးသွင်ၶေႃႈ ၶႃႈၵေႃႈတေသူင်ႇပၼ် ပေႃႈမႄႈပီႈၼွင်ႉၶဝ် ဢၼ်လႆႈႁူႉ သူၸဝ်ႈတေလႆႈႁူႉဝႃႈ ဢၼ်လႂ်တီႈပိူၼ်ႈဝႃႈ ယႃႇပေၸႂ်ႉ ပေႃးၸႂ်ႉမၼ်းဢမ်ႇလီ ဝႃႈတေလႆႈႁူႉ။ ယဝ်ႉၵေႃႈ ၸႂ်ႉၸိူဝ်းလႂ်လီ ၸႂ်ႉၸိူဝ်းလႂ်မီးငိုၼ်းၼႆ သူၸဝ်ႈတေလႆႈႁူႉၶႃႈၼေႃႈ။ ၵပ်းသိုပ်ႇၶဝ်ႈမႃးၶႃႈ။ ပေႃးဝႃႈၵပ်းသိုပ်ႇမႃး ပေႃးၵႆႉဢုပ်ႇၵၼ် ပေႃးၼႆၵေႃႈ တေလႆႈလွင်ႈလီၼႃႇ။ ပေႃးႁဝ်းဢမ်ႇဢုပ်ႇၵၼ် ဢမ်ႇလၢတ်ႈတေႃႇၵၼ် ၶႃႈၵေႃႈမီးၸေႇတၼႃႇ သတ်ႉထႃႇ ၶဝ်သႂ်သေ ၶႂ်ႈပၼ်သူၸဝ်ႈ။ ၵူၺ်းၵႃႈ ပေႃးသူၸဝ်ႈဢမ်ႇႁပ်ႉ မၼ်းၵေႃႈဢမ်ႇထိုင်သူၸဝ်ႈလႆႈ။ သင်ဝႃႈသူၸဝ်ႈႁပ်ႉၼႆၵေႃႈ မၼ်းပဵၼ်ၽွၼ်းလီတႃႇသူၸဝ်ႈၵူၺ်းၼင်ႇၵဝ်ႇ။ ၵေႃႈယွၼ်းႁႂ်ႈသူၸဝ်ႈတႅမ်ႈပိူဝ်းလုင်းသြႃႇၼႆႉ တၢင်းလင်ၶႃႈၼႆႉ 088 789 6916၊ 088 789 6916 ၶႃႈၼေႃႈ။ 088 789 6916 ထူဝ်းၶဝ်ႈမႃးၶႃႈ။ ပေႃးထူဝ်းပွင်ႇတိတ်းယဝ်ႉၵေႃႈ ၶိုၼ်းဝၢင်းႁေ ယဝ်ႉၵေႃႈ တႅမ်ႈၸိုဝ်ႈလုင်းသြႃႇ။ ပေႃးတႅမ်ႈၸိုဝ်ႈၵေႃႈ လၢႆးၶိုၼ်ႈဢႃႈ၊ ပေႃးလၢႆးၶိုၼ်ႈယဝ်ႉ ၶႃႈတေသူင်ႇပၼ်။ ၵူၺ်းၵႃႈ သူၸဝ်ႈၵေႃႈ တႅမ်ႈယွၼ်းမႃးၵႃႈ သူင်ႇမႃးပၼ်မၢႆလဵၵ်ႈ ဢၼ်တီႈၸႂ်ႉၸိူင်ႉႁိုဝ်လႆႈမီးငိုၼ်း ၸႂ်ႉၸိူင်ႉႁိုဝ်လီ ဢၼ်ဝႃႈၼၼ်ႉၶႃႈ။ ယဝ်ႉၵေႃႈ သူင်ႇမႃးပၼ်ပႃး ဢၼ်ဝႃႈ ယႃႇပေသိုဝ်ႉ ယႃႇပေၸႂ်ႉ ဢၼ်ဝႃႈပဵၼ်ၸိူဝ်းလႂ်လၢႆလၢႆၶႃႈ၊ မီးလၢႆတူဝ်ၶႃႈ၊ တႅမ်ႈမႃး တေသူင်ႇပၼ်ၶႃႈၼေႃႈ။ ၸၢႆးမူးႁွင်ႉၵႂၢမ်းဝႃႈၼၼ်ႉၼႃႇ၊ ယွမ်းဢိတ်းၼိုင်ႈလူး ယွမ်းဢိတ်းၼိုင်ႈလူး မၼ်းမႃးၼႃႈၼႆႉ ၸၢင်ႈဢဝ်ပီႈၵူၼ်းၵျႃႉႁဝ်းတူၵ်းတႅမ်ႇ ဢၼ်ဝႃႈၼၼ်ႉ။ ပေႃးလုင်းသြႃႇသဵင်လီလႄႈ လုင်းသြႃႇတေႁွင်ႉၵႂၢမ်းပုၵ်ႈၼႆႉ လႄႈသဵင်ႁဝ်းဢမ်ႇလႆႈၼေႃႈ။ ၵူၼ်းႁဝ်းၼႆႉ လူဝ်ႇၶျေႃႉမႃႇၼ လူဝ်ႇယွမ်းတေႃႇၵၼ်။ ပေႃးႁဝ်းယွမ်းၶျေႃႉမႃႇၼ ယွမ်းၶျေႃႉတေႃးသၼႆႉ ႁဝ်းၽွမ်ႉၵၼ်လႆႈယူႇ။ ၵွပ်ႈပိူဝ်ႈႁဝ်းဢမ်ႇၶျေႃႉမႃႇၼ ႁဝ်းဢမ်ႇၶျေႃႉတေႃးသ လႄႈႁဝ်းဢမ်ႇၽွမ်ႉၵၼ်လႆႈၵူၺ်းၼႆၶႃႈဝႃႈ။ ၵႂၢမ်းၸၢႆးမူးၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ၸၢႆးတဵင်းၼႆၶႃႈၼေႃႈ၊ ၸၢႆးတဵင်းၶႃႈၼေႃႈ။ 063 437 016 ၶႅမ်ႉၶႃႈ။ 370 ၼႆႉ ပဵၼ်ၸႂ်ႉၶႃႈၼေႃႈ၊ ဢဝ် 8 ႁႂ်ႈႁၢမ်ဝႆႉၶႃႈၼႃႈ။ ယဝ်ႉၵေႃႈ 089 690 935 ဢၼ်ၼႆႉ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈၼႃႈ။ ယဝ်ႉၵေႃႈ ยินดีมากเลยพ่อหมอ ဢေႃႈၶႃႈ ယိၼ်းလီမိူၼ်ၵၼ်ၶႃႈ၊ ယိၼ်းၸူမ်းၶႃႈ။ 065 รอวันที่สำเร็จ 065 226 5224 ဢၼ်ၼႆႉလီယူႇၶႃႈၼေႃႈ။ ပေႃးပဵၼ်ၵူၼ်းယိင်းတႄႉ လီႁၵ်ႉထူၼ်ႈၼႃႇ 24 ၼႆႉၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ပေႃး 2 ၼမ်တႄႉ ပဵၼ်ၵူၼ်းၸႂ်ဢူၼ်ႈၸႂ်ဢွၼ်ႇဢိတ်းၼိုင်ႈ ၸိူင်ႉၼၼ်ႁႃႉ။ รักสานเมืองไต 062 281 1676 ၼႆၶႃႈၼႃႇ။ မၼ်းပႆႇၶႅမ်ႉၶႃႈ 6776 ၼႆၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈၼႃႇ။ သျႄးယဝ်ႉၶႃႈ။ ၵုတ်ႉယွႃႇ 092 554 82299 ၼႆၶႃႈၼေႃႈ။ ၸႂ်ႈလႄႈၶႃႈ။ ယဝ်ႉၵေႃႈ 094 685 6537 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ပေႃးဝႃႈမီး 37 တင်းပၢႆ။ เจ็บไม่มีวันลืม 082 358 2495 ဢေႃႈ ၶႅမ်ႉၵျႃႉၵျႃႉၶႃႈၼေႃႈ၊ လီတႄႉတႄႉၶႃႈဢေႃႈ။ ယဝ်ႉၵေႃႈ เหนื่อยก็พัก 078 708 05517 သုၼ်ၼမ်ၼႃႇၶႃႈ ႁႃမႂ်ႇၼႃႇ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ ပေႃႈသြႃႇၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၼႃႈႁိူၼ်းမူၼ်း ၵွပ်ႈမေႃႁၵ်ႉၵၼ် ယိၼ်းၸူမ်းၶႃႈ။ ယဝ်ႉၵေႃႈ ၵေႇ ၵေႇ ၶုၼ်ၵေႇ 0823874182 ပႆႇလီၶႃႈ ႁႃမႂ်ႇႁႂ်ႈၼႃႇ။ ၶုၼ်ၵေႇၼႆႉ ႁႃမႂ်ႇၼႃႇ။ 18 ၼႆႉ ပိူၼ်ႈၸႂ်ႉၼႃႇ။ ၼမ်ႉဝၢၼ် ၸႂ်လီ 0877898109။ ၵေႃႈမီး 81 ၼႃႇၶႃႈၼႃႇ။ ပေႃး 81 ၼႆႉ မၼ်းတေမီးလွင်ႈတုၵ်ႉၶၸႂ် ယဝ်ႉၵေႃႈ ႁဵတ်းသင်ၵေႃႈ ဢမ်ႇလႆႈလီ ၺႃးပိူၼ်ႈလႅၼ်လႂ် ဢမ်ႇၼၼ်ၵေႃႈ တူဝ်ၸဝ်ႈၵဝ်ႇ ႁဵတ်းႁိုဝ်လႆႈ ၶႂ်ႈယွႆႈၵေႃႈ ဢမ်ႇလႆႈလီၼႃႇ။ လွင်ႈတုၵ်ႉၶၼႆႉ ၼမ်လိူဝ်ဢၼ်ၸွင်ႇၶႃႈ။ ပေႃးၸႂ်ႉ 81 တႄႉ ပေႃးဢဝ်လုင်းသြႃႇဝႃႈၼႃႇ ယႃႇပေၸႂ်ႉ 81 လႅၵ်ႈမႂ်ႇႁေလႃႈၼႃႇ။ တေလႆႈပဵၼ်ၵူၼ်းၼႆႉၵေႃႈ လူဝ်ႇလႆႈမေႃႁႃတၢင်းၵျေႃႇသိူဝ်းၸႂ် သႂ်ႇတူဝ်ၵဝ်ႇၶႃႈ။ ပေႃးဝႃႈဢၼ်လႂ်တုၵ်ႉၶၼႆၵေႃႈ ယႃႇပေဢဝ်မႃးသႂ်ႇတူဝ်ၵဝ်ႇၼႃႇ။ ႁဝ်းလူဝ်ႇႁႃဢဝ်တၢင်းၵျေႃႇသိူဝ်းၸႂ် မႃးသႂ်ႇတူဝ်ၵဝ်ႇၼႃႇ။ တၢင်းၵျေႃႇတၢင်းသိူဝ်းၵေႃႈ ဢဝ်မၢႆၽူင်းလီလီမႃးသႂ်ႇဝႆႉၼႃႇ ႁဝ်းတေမီးတၢင်းၵျေႃႇသိူဝ်းၸႂ်။ ပေႃးႁဝ်းဢဝ်မၢႆၽူင်းဢမ်ႇလီမႃးသႂ်ႇၼႆ ႁဝ်းတေမီးတၢင်းတုၵ်ႉၶၸႂ် တုၵ်ႉၶတူဝ် တုၵ်ႉၶၸႂ် ၸိူင်ႉၼၼ်ၶႃႈဢေႃႈ။ ယွၼ်းၸႂ်မဵတ်ႉတႃႇ ပေႃႈသြႃႇတူၺ်းပၼ် ၸူဝ်ႈဢိတ်းၼိုင်ႈၶႃႈ။ ၵူၼ်းဝၼ်းဢႅင်ႇၵႃႇ ဢႃႇသၢၵ်ႈ 36 ၶႃႈၼေႃႈ။ 36။ ပီၼႆႉၸူဝ်ႈလီၶႃႈဢေႃႈ။ ဢႃႇသၢၵ်ႈ 36 ပီၼႆႉၸူဝ်ႈလီတႄႉတႄႉၶႃႈ။ ပီၼႆႉၼႆႉ မီးၸိုဝ်ႈသဵင်လီ မီးတႆးၵေႃႉလီ ၺႃးသြႃႇသမႃးလီ ၵေႃႈလီၵူႈမဵဝ်းၶႃႈၼေႃႈ၊ လီၵူႈမဵဝ်းၶႃႈ၊ ယိၼ်းၸူမ်းၶႃႈ။ ဢႃႇသၢၵ်ႈ 36 ၵိူတ်ႇဝၼ်းဢႅင်ႇၵႃႇၼႆႉ ၸူဝ်ႈလီၶႃႈ၊ လီၵူႈမဵဝ်းၶႃႈ။ ၵမ်းၼႆႉ တူၺ်းထႅင်ႈ ၶျွပ်ႉၶူၼ်းထီႉလၵ်ႉ 0953977593 ၼႆၶႃႈၼေႃႈ။ ၶႅမ်ႉမႃးၶႃႈ။ ၶၢမ်ႇယူႇၵႄႈတၢင်းၸင်း ၼႆၶႃႈဝႃႈ 0633904585 ၼေႃႈ။ မၼ်းပႃးတူဝ်ငိုၼ်းႁဵတ်းတူဝ်လႃႈ။ ပေႃးႁဝ်းၶႂ်ႈမီးငိုၼ်း ႁဝ်းလူဝ်ႇၸႂ်ႉပႃးတူဝ်ငိုၼ်းၶႃႈၼေႃႈ။ ႁႃမႂ်ႇသေၵေႃႈလီၶႃႈဢေႃႈ။ ၼႃႈႁိူၼ်းမူၼ်း ယွၼ်ႉၵွပ်ႈမေႃႁၵ်ႉၵၼ် ၼႆၶႃႈၼေႃႈ။ မႂ်ႇသုင်ၶႃႈ။ ယဝ်ႉၵေႃႈ 0626305768 768 ၼၼ်ႉ လႅၵ်ႈၶႃႈၼႃႇ။ ပႆႇၶႅမ်ႉၶႃႈ ပႆႇၶႅမ်ႉၶႃႈ။ ယဝ်ႉၵေႃႈ ၵူၼ်းသိၼ်ၵူၼ်းထမ်း မႂ်ႇသုင်ၶႃႈ။ လူႇသွႆႈသႅင် ၼႆၶႃႈၼေႃႈ။ 0946428777 ၶႅမ်ႉၵျႃႉၶႃႈ။ ၸဵတ်းသၢမ်တူဝ်ၼေႃႈ။ ၸဵတ်းသၢမ်တူဝ်တႄႉ ပေႃးၵူၼ်းၼုမ်ႇတႄႉ ၵႆႉထူၼ်ႈဢႃႉ၊ တႄႉပေႃးၵူၼ်းထဝ်ႈတႄႉ တေဢမ်ႇလပ်းဢမ်ႇၼွၼ်းၵၼ်ၵႃႈ။ ၸၢႆးမွၼ်း လုင်းတႃႉ 0946044298 ၼႃႇ။ ပေႃး ယႃႇပေပေႃးၸႂ်ႉႁိုင်ၵႃႈ၊ ပေႃးတၼ်းတၼ်းမီးငိုၼ်းၵေႃႈ သိုဝ်ႉဢၼ်ၶႅမ်ႉၶႅမ်ႉထႅင်ႈႁေ ပေႃးသိုဝ်ႉဢၼ်ၶႅမ်ႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ၶၢမ်ႇယူႇၵႄႈတၢင်းၸင်း 0946012590 ၼႆႉ မၼ်းမီး 12 လႄႈ 01 လႄႈ 92၊ 01 12 90 ၼႃႇ။ လႅၵ်ႈမႂ်ႇႁႂ်ႈၶႃႈၼႃႇ၊ လႅၵ်ႈမႂ်ႇၶႃႈ။ ပႅင်ႉၶမ်းၵႅဝ်ႈ 0804426361။ မူတ်းဝေႇလႃး။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်းၶႃႈ ႁဝ်းၶႃႈ ထိုင်ဝေႇလႃးၶႃႈ ႁဝ်းၶႃႈတေၵိုတ်းလိုဝ်ႈၵၼ်ၼႆႉၵွၼ်ႇ မိူဝ်ႈၼႆႉ ပေႃးမိူဝ်ႈၽုၵ်ႈ မႃးႁူပ်ႉၵၼ်ထႅင်ႈမႂ်ႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။